မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ ထွမ်ႇတူၺ်းသဵင်ၵွၼ်ႇ ၸင်ႇပႆႇလႆႈငိၼ်းၵၼ်ၼႃႇ။ ထွမ်ႇတူၺ်းသဵင်ႁႂ်ႈၵွၼ်ႇၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ တေထွမ်ႇတူၺ်းသဵင်ၵမ်းၼႃႇ ၸင်ႇလႆႈငိၼ်း ႁႂ်ႈၼႄႉၸႂ်ၵွၼ်ႇ။ လႆႈငိၼ်းယဝ်ႉၼႆ ၸင်ႇၵွႆႈလၢတ်ႈတေႃႇၵၼ်ၼေႃႈ။ လႆႈငိၼ်းယဝ်ႉၼႆႁႃႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ယိၼ်းဢႃႈ ယိၼ်းဢႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ မိူဝ်ႈၼႆႉ မီးပီႈၼွင်ႉ ပေႃႈမႄႈပီႈၼွင်ႉႁဝ်း တီႈယူႇၼႂ်းမိူင်းတႆး ၶႂ်ႈႁူႉလွင်ႈႁိူၼ်း ႁႂ်ႈဢွၵ်ႇမႃးလၢတ်ႈပၼ် လွင်ႈႁဵတ်းႁိူၼ်း လွင်ႈယူႇလွင်ႈသဝ်းႁိူၼ်းၼႆၶႃႈ။ ဢၼ်ပေႃႈမႄႈပီႈၼွင်ႉယွၼ်းမႃး တေဢုပ်ႇလွင်ႈၼႆႉၶႃႈ တေဢုပ်ႇလွင်ႈႁိူၼ်း။ ပေႃးဝႃႈ ႁိူၼ်းၼႆႉ သင်ဝႃႈမၼ်းလီ ပေႃးၼႆၸိုင် ၵူၼ်းၼႂ်းႁိူၼ်း ပေႃႈမႄႈလုၵ်ႈမီးလၢႆၵေႃႉ ၵူၼ်းယူႇၸွမ်းၵၼ်မီးလၢႆၵေႃႉၵေႃႈ တေပဵၼ်ၵူၼ်းမၢၵ်ႈၵူၼ်းမီးၵူႈၵေႃႉ။ ၵူၺ်းၵႃႈ ပေႃးဝႃႈႁိူၼ်းၼႆႉ မၼ်းဢမ်ႇမႅၼ်ႈမဵဝ်းမၼ်း ပေႃးၼႆ ႁဵတ်းပီယၢဝ်းၶၢဝ်းႁိုင် ပီၵေႃႈပီပူၼ်ႉၵႂႃႇ ပီယဝ်ႉပီပူၼ်ႉၵႂႃႇ ႁဵတ်းၵၢၼ်ယူႇတင်းပီတင်းပီ ႁႃငိုၼ်းႁႃၶမ်းယူႇတင်းပီတင်းပီ ၶတ်းၸႂ်သႂ်ႇႁႅင်းယူႇတင်းပီတင်းပီ ဢမ်ႇႁၼ်လႆႈၵျေႃႇၸႂ်သိူဝ်းၸႂ် ဢမ်ႇႁၼ်လႆႈသႃႇၸႂ်လူမ်ၸႂ်။ မိူဝ်ႈလႂ်ပေႃးမီးမႃး ပေႃးမီးငိုၼ်းမႃး ထၢင်ႇတေလႆႈၵဵပ်း ထၢင်ႇတေလႆႈႁွမ် သမ်ႉမီးပျႃႉသၼႃႇမႃး သမ်ႉမီးသေလွင်ႈသေလွင်ႈ လႆႈၸႂ်ႉၸၢႆႇၵႂႃႇ သမ်ႉမီးသေမဵဝ်းသေမဵဝ်း လႆႈသဵင်ႈၵႂႃႇ ပဵၼ်ၸိူင်ႉၼႆၼႆႉ ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈတူၺ်းႁိူၼ်းယေး ႁိူၼ်းၽႂ်ႁိူၼ်းမၼ်း ႁေႃၽႂ်ႁေႃမၼ်း ႁႂ်ႈတူၺ်းလီလီ။ ႁိူၼ်းဢၼ်ဝႃႈၼၼ်ႉ မၼ်းလမ်ႇလွင်ႈၼႃႇ ၶၢဝ်းတၢင်း 8 ၸူဝ်ႈမူင်းၼႃႇ ၶၢဝ်းတၢင်း 8 ၸူဝ်ႈမူင်းၼႆႉ ၵူၼ်းႁဝ်းၶႃႈၼႆႉ လႆႈလိုဝ်ႈ ဢဝ်ဢသၢၵ်ႈႁဝ်းဝၢင်းဝႆႉ ၼႂ်းႁိူၼ်းလင်ၼၼ်ႉ ၵူႈၵေႃႉၶႃႈယဝ်ႉ။ ပေႃးၵၢင်ဝၼ်း ႁဝ်းၵႂႃႇႁဵတ်းၵၢၼ် ပေႃးၵၢင်ၶိုၼ်း ႁဝ်းသမ်ႉမႃးလိုဝ်ႈႁိူဝ်ႉမႃးၼွၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ 1 ဝၼ်းၼႆႉ တႃႇၶၢဝ်းတၢင်း 8 ၸူဝ်ႈမူင်းၼႆႉ ႁဝ်းၶႃႈလႆႈဢဝ်ဢသၢၵ်ႈႁဝ်းၶႃႈ ယူႇၵပ်းၸပ်းႁိူၼ်းလင်ၼၼ်ႉဝႆႉၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁိူၼ်းၼႆႉ လူဝ်ႇလႆႈႁဵတ်းႁႂ်ႈမၼ်းမႅၼ်ႈမဵဝ်းမၼ်း။ သင်ဝႃႈဢမ်ႇပႆႇမႅၼ်ႈၼႆၵေႃႈ ႁဵတ်းႁႂ်ႈမႅၼ်ႈ၊ သင်ဝႃႈဢမ်ႇပႆႇၸႂ်ႈၼႆၵေႃႈ ႁဵတ်းႁႂ်ႈၸႂ်ႈ၊ သင်ဝႃႈဢမ်ႇပႆႇလီၼႆၵေႃႈ ႁဵတ်းႁႂ်ႈလီ။ ဝႃႈတႄႉတႄႉၼႆႉ ၵျၢမ်းႁိူၼ်း ၵျၢမ်းပိုၼ်းလေႃးၵ ၵျၢမ်းႁဵတ်းႁိူၼ်း ၸဝ်ႈသြႃႇလူင် ပိၺ်ႇၺႃႇသႃႇမိ သဵၼ်ႈဝီ တႅမ်ႈဝႆႉ မီးယူႇသွင်ပပ်ႉ လႄႈ တင်းၵျၢမ်းဢၼ်ၸိုဝ်ႈႁွင်ႉဝႃႈ ၵျၢမ်းပိသုၵႃႇမေႃမိုဝ်း လၵ်းသမ်ႇမႃးမေႃႁိူၼ်းၸိူဝ်းၼၼ်ႉ တႅမ်ႈဝႆႉယူႇ မီးယူႇၼႂ်းလိၵ်ႈတႆးႁဝ်း။ ဢၼ်ၼႆႉ ပပ်ႉတီႈလုင်းသြႃႇမီးယူႇ။ ၵူၺ်းၵႃႈ ပပ်ႉလိၵ်ႈတႆးႁဝ်းမၼ်းၵႄႇ ပပ်ႉလိၵ်ႈတႆးႁဝ်းၼႆႉၵႄႇၼႃႇ ဢေႇၼႃႇ မၼ်းၸႂ်ႈႁူဝ်ၵူၼ်းလႆႈ။ ပေႃးဝႃႈ ပေႃးပေႃႉဢွၵ်ႇမႃးၼႆၵေႃႈ ဢမ်ႇပေႃးပွင်ႇၸႂ် လွင်ႈႁၵ်ႉလိၵ်ႈလၢႆးလႄႈ လႆႈဝႃႈ ၵူၼ်းပေႃႉၵေႃႈ ပေႃႉပွၵ်ႈလဵဝ်ႁေၵေႃႈ ပေႃးၵႂႃႇ။ သင်ဝႃႈ ႁဝ်းၽွမ်ႉၵၼ်ပၼ်ႁႅင်း သိုဝ်ႉၼမ်ၼမ်တႄႉ ယူႇတေဢွၵ်ႇမႃးၼမ်လိူဝ်ၼႆႉယူႇ။ ၵွပ်ႈပိူဝ်ႈၸိူင်ႉၼၼ် ပပ်ႉၼႆႉ လူဝ်ႇလႆႈသိုဝ်ႉၼမ်ၼမ်ၶႃႈဢေႃႈ။ ဢၢၼ်ႇၵေႃႈသိုဝ်ႉ ဢမ်ႇဢၢၼ်ႇၵေႃႈသိုဝ်ႉၶႃႈ။ ပေႃးလိၵ်ႈႁိူင်း မိူင်းၶိုၼ်ႈယႂ်ႇၼႆၶႃႈဝႃႈ၊ ပေႃးလိၵ်ႈမႂ်ႇ မိူင်းမႂ်ႇသုင်။ လိၵ်ႈႁဝ်းၶႃႈၼႆႉ လူဝ်ႇႁႂ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင်ၶႃႈ။ မၼ်းတေလႆႈတၢင်းႁူႉၼမ်ၼမ်၊ ၼႂ်းလိၵ်ႈၼၼ်ႉ မီးတၢင်းႁူႉၶႃႈ။ ႁိူၼ်းဢၼ် ပေႃႈမႄႈပီႈၼွင်ႉၶဝ်ယူႇသဝ်းၼၼ်ႉ လၵ်းသမ်ႇမႃး ဢၼ်ပိူၼ်ႈႁဵတ်းပၼ်ႁဝ်းၼၼ်ႉ လၵ်းသမ်ႇမႃးၼႆႉ ၶဝ်ႁဵတ်းႁႂ်ႈၶၢမ်ႇ ႁႂ်ႈၶႅမ်ႉ ႁႂ်ႈယဝ်ႉတူဝ်ႈလီငၢမ်း။ ဢၼ်ၼႆႉ တႃႇဝုၼ်ႇၶဝ်ယဝ်ႉဢႃႉ။ ပေႃးဝႃႈယဝ်ႉၼႆ ၶဝ်ႁပ်ႉငိုၼ်းႁေမိူဝ်းၵႂႃႇ ၶဝ်ဢမ်ႇယူႇၶႃႈလူး။ ၵူၼ်းဢၼ်ယူႇၼႆႉ ပဵၼ်ၸဝ်ႈၶွင်မၼ်းၼေႃႈ၊ ၸဝ်ႈၶွင်ႁိူၼ်းၼၼ်ႉၼေႃႈ၊ ယူႇတင်းတေႃႇၸူဝ်ႈသၢၵ်ႈ ယူႇထိုင်ၸူဝ်ႈလုၵ်ႈပၢၼ်လၢၼ်။ ၸင်ႇဝႃႈ ႁိူၼ်းၼႆႉ ပေႃးႁဵတ်းလီၵေႃႈ တေၶျၢမ်းသႃႇ တင်းႁေႃတင်းႁိူၼ်း တင်းၵူၼ်းၼႂ်းႁိူၼ်း ၵူႈၵေႃႉၵူႈၵူၼ်းၶႃႈ။ ပေႃးႁဵတ်းဢမ်ႇမႅၼ်ႈမဵဝ်းမၼ်း ပေႃးၼႆၸိုင် ၵူၼ်းၼႆႉ ႁဵတ်းၵၢၼ်ၵျႃႉၵႃႈႁိုဝ်ၵေႃႈယဝ်ႉ၊ ၵႆႉၵႃႈႁိုဝ်ၵေႃႈယဝ်ႉ၊ ၶတ်းၸႂ်ၵႃႈႁိုဝ်ၵေႃႈယဝ်ႉ၊ ၵွပ်ႈပိူဝ်ႈ ႁိူၼ်းၼၼ်ႉ မၼ်းၽိတ်းလေႃးၵဝႆႉ။ ႁိူၼ်းၼၼ်ႉ မၼ်းၽိတ်းလေႃးၵဝႆႉ။ ၵွပ်ႈပိူဝ်ႈၸိူင်ႉၼၼ် ႁိူၼ်းႁဝ်းၶႃႈၼႆႉ ၼင်ႇႁိုဝ်ဝႃႈ မၼ်းတေမႅၼ်ႈၼႆ ႁဝ်းၶႃႈလူဝ်ႇ ထွမ်ႇၼမ်ၼမ် တူၺ်းၼမ်ၼမ် ၼႃႇ၊ ထွမ်ႇၼမ်ၼမ် တူၺ်းၼမ်ၼမ်။ မိူင်းဢၼ်ပိူၼ်ႈမၢၵ်ႈမီး မိူင်းဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ႁိူၼ်းပိူၼ်ႈၼႆႉ ပိူၼ်ႈႁဵတ်းၸိူင်ႉႁိုဝ်ဢေႈ၊ ႁိူၼ်းလင်ၼႆႉၼႆႉ မၢၵ်ႈမီးၵျႃႉ ပဵၼ်ၸိူင်ႉႁိုဝ်ဢေႈၼႆ လေႉလႃႇတူၺ်း လဵပ်ႈႁဵၼ်းတူၺ်း။ ၶႃႈတေၶိုၼ်းလၢတ်ႈလွင်ႈႁိူၼ်း။ ႁိူၼ်းၼႆႉ ဢၼ်လမ်ႇလွင်ႈလိူဝ်ပိူၼ်ႈ ၼႃႇ၊ ဢၼ်လမ်ႇလွင်ႈလိူဝ်ပိူၼ်ႈ ၽၵ်းတူလူဝ်ႇလႆႈၽုၺ်ႇၶဝ်ႈ။ တီႈတိၼ်ၽၵ်းတူႁဝ်းၼၼ်ႉ တေလႆႈမီးၶွပ်ႇ လမ်ႇလွင်ႈလိူဝ်ပိူၼ်ႈၶႃႈၼႆႉ။ ယဝ်ႉ ပေႃးၽၵ်းတူယဝ်ႉ ၶဝ်ႈမိူဝ်းၼႂ်းႁိူၼ်း ပိုၼ်းတေလႆႈပဵင်းၵၼ်လူင်းၵႂႃႇ ၼႃႇ၊ ပဵင်းလူင်းၵႂႃႇ ပိုၼ်းပဵင်းၵၼ်လီဢႃႉ။ ပေႃးၵႂႃႇႁွတ်ႈတၢင်းလင်ႁိူၼ်း ပေႃးၵႂႃႇႁွတ်ႈ ထၢင်ၽၢႆလူင် ပေႃးၼႆ ထၢင်ၽၢႆလူင်ၼႆႉ တေလႆႈတႅမ်ႇလူင်း ၼႃႇ၊ ထၢင်ၽၢႆလူင်ၼႆႉ တေလႆႈတႅမ်ႇလိူဝ်ပိုၼ်ႉႁိူၼ်း ၼႃႇ။ ယဝ်ႉၵေႃႈ သိုပ်ႇပႆၵႂႃႇထႅင်ႈ ပႆပူၼ်ႉထၢင်ၽၢႆၵႂႃႇ ၵႂႃႇတၢင်းလင်ႁိူၼ်းထႅင်ႈ သမ်ႉၵႂႃႇၺႃးသွင်ႇၾႆး၊ သွင်ႇၾႆးၵေႃႈ တေလႆႈတႅမ်ႇလိူဝ်ပိုၼ်ႉႁိူၼ်းၶႃႈ။ ဢၼ်ၼႆႉ မႅၼ်ႈမဵဝ်းမၼ်းၶႃႈၼေႃႈ။ ၵမ်းၼႆႉ ၽၵ်းတူႁိူၼ်း လႄႈ တင်းၽၵ်းတူတၢင်ႇႁူး ယႃႇႁႂ်ႈသိုဝ်ႈၵၼ်လႃးလႃး ၼႃႇ။ ၽၵ်းတူဢွၼ်ႇ ၽၵ်းတူလူင် ၽၵ်းတူထၢင်ၽၢႆ ယႃႇပေႁႂ်ႈသိုဝ်ႈၵၼ် ၼႃႇ၊ ယႃႇပေသိုဝ်ႈၵၼ်။ ပေႃးသိုဝ်ႈၵၼ်ၼႆ မၼ်းလီ။ ၽၵ်းတူလူင်ၵေႃႈ မႅၼ်ႈမဵဝ်းမၼ်းယဝ်ႉ၊ ထၢင်ၽၢႆၵေႃႈ မႅၼ်ႈမဵဝ်းမၼ်းယဝ်ႉ၊ သွင်ႇၾႆးၵေႃႈ မႅၼ်ႈမဵဝ်းမၼ်းယဝ်ႉ ပေႃးၼႆ သမ်ႉလူဝ်ႇလႆႈတူၺ်းၶဵင်ႇၽြႃးၶႃႈ။ ၶဵင်ႇၽြႃးၵေႃႈ ႁႂ်ႈမၼ်းမႅၼ်ႈမဵဝ်းမၼ်း။ ၽၵ်းတူႁိူၼ်း ဝၢႆႇတၢင်းလႂ်ၶႃႈ၊ ၶဵင်ႇၽြႃးႁဝ်းၸဝ်ႈၵေႃႈ ႁႂ်ႈဝၢႆႇတၢင်းၼၼ်ႉၶႃႈ။ ပေႃးႁဝ်းၵႂႃႇၶိုၼ်ႈၵျွင်း၊ ပေႃးႁဝ်းၶိုၼ်ႈၵျွင်းမုၼ်ၸဝ်ႈၼႆႉ ပေႃးႁဝ်းယၢင်ႈၶဝ်ႈၽၵ်းတူၵျွင်း ႁၼ်ၼႃႈၽြႃးလူင်ၵမ်းလဵဝ်ႁိုဝ်။ ၼၼ်ႉၼႃႇ ၽြႃးလူင်ၼၼ်ႉ ဝၢႆႇမႃးၸူးၽၵ်းတူၵျွင်းၵမ်းလဵဝ်။ ဢၼ်ၼၼ်ႉ ပိူၼ်ႈႁဵတ်းမႅၼ်ႈမဵဝ်းမၼ်းၶႃႈ။ ၵူၺ်းၵႃႈ ၵျွင်းၵေႃႈယဝ်ႉ ႁိူၼ်းၵေႃႈယဝ်ႉ ပေႃးဝႃႈၶဝ်ႈၽၵ်းတူမိူဝ်း ဢမ်ႇႁၼ်ၽြႃးၵမ်းလဵဝ်ၼႆႉ မၼ်းပႆႇမႅၼ်ႈ မႅၼ်ႈ လူဝ်ႇႁႂ်ႈသိုဝ်ႈတၢင်းၽၵ်းတူၼၼ်ႉၼႃႇ။ ပေႃးဝႃႈမၼ်းပဵၼ်သွင်ၸၼ်ႉ သၢမ်ၸၼ်ႉၵေႃႈ သင်ဝႃႈႁိူၼ်းႁဝ်းဝၢႆႇတၢင်းၸၢၼ်းၼႃႇ၊ ပေႃးႁိူၼ်းႁဝ်းဝၢႆႇၵႂႃႇတၢင်းၸၢၼ်း ၶဵင်ႇၽြႃးႁဝ်းဝႆႉၸၼ်ႉလႂ်ၵေႃႈလႆႈ တႄႇဝႃႈႁႂ်ႈဝၢႆႇၵႂႃႇတၢင်းၸၢၼ်း ၸိူင်ႉၼႆၶႃႈဢေႃႈ။ လိူဝ်သေလွင်ႈတူၺ်း ၽၵ်းတူႁိူၼ်း သွင်ႇၾႆး ထၢင်ၽၢႆႈ ၶဵင်ႇၽြႃး ၵမ်းၼႆႉ ႁဝ်းသမ်ႉမႃးတူၺ်းထႅင်ႈ ၼွၼ်းၼႃႇ။ ၼွၼ်းၼႆႉ ယႃႇပေဢဝ်ႁူဝ်ဢွၵ်ႇတၢင်းၽၵ်းတူလႃးလႃး၊ ဢၼ်ၼႆႉ ႁႂ်ႈဝႄႈၵူႈၵေႃႉ။ ယႃႇပေဢဝ်တိၼ်ဢွၵ်ႇတၢင်းၽၵ်းတူလႃးလႃးၼႃႇ။ တၢင်းၽၵ်းတူၼႆႉ ယႃႇပေဢဝ်တိၼ်ဢွၵ်ႇ ယႃႇပေဢဝ်ႁူဝ်ဢွၵ်ႇၼႃႇ၊ လူဝ်ႇလႆႈသတိၵၼ်။ ပေႃးဢဝ်တိၼ်ဢွၵ်ႇ ပိူၼ်ႈဝႃႈ ၼွၼ်းၵူၼ်းတၢႆ ဢသၢၵ်ႈပွတ်းၼႃႇ၊ ယႃႇပေၼွၼ်းဢွၵ်ႇလႃးလႃး။ ပေႃးဢဝ်ၵေႃႉႁူဝ်ဢွၵ်ႇ ၵူၼ်းၼႂ်းႁိူၼ်း ဢမ်ႇထုၵ်ႇၵၼ် ဢမ်ႇမႅၼ်ႈၵၼ်။ ယဝ်ႉၵေႃႈ ပေႃးႁဝ်းႁဵတ်းႁိူၼ်း ပေႃးႁဝ်းပႆၶဝ်ႈမိူဝ်းၼႆႉ ပေႃးႁဝ်းမိူဝ်းၸုၵ်းၵၢင်ႁိူၼ်းၼႆႉ ပေႃးႁဝ်းဢဝ်မိုဝ်းယုၵ်ႉၶိုၼ်ႈသုင်သုင်ႁႂ်ႈၼႆ ဢဝ်မိုဝ်းယုၵ်ႉၶိုၼ်ႈသုင်သုင် ယႃႇႁႂ်ႈတိူဝ်ႉလႃးလႃး။ ပေႃးဝႃႈတင်းဢဝ်မိုဝ်းႁဵတ်းၼႆလႄႈ တိူဝ်ႉပိုၼ်ႉၼႆၼႃႇ ဢၼ်ၼႆႉတိုၼ်းမီးလႆႈၶႃႈ။ ႁႃငိုၼ်းတေႃႇတင်းၸူဝ်ႈတင်းၸၢတ်ႈၵေႃႈ ဢမ်ႇပဵၼ်သထေးလႄႈ မၼ်းပဵၼ်ၵူၼ်းမီးလႄႈၼႃႇ။ ပေႃးၸုၵ်းသိုဝ်ႈသိုဝ်ႈယဝ်ႉလႄႈ ဢဝ်မိုဝ်းႁဝ်းႁဵတ်းၼႆတူၺ်း ပေႃးမိုဝ်းႁဝ်းတိူဝ်ႉလႆႈတႄႉ မၼ်းမႅၼ်ႈမဵဝ်းမၼ်း။ ယႃႇႁႂ်ႈတိူဝ်ႉလႆႈၼႃႇ ႁႂ်ႈသုင်သုင်ၼႃႇ ႁဵတ်းႁႂ်ႈသုင်သုင် ႁဵတ်းႁႂ်ႈသုင်သုင်ၼႃႇ မၼ်းတေသၢင်ႈသၢင်ႈလၢင်ႈလၢင်ႈ။ ပေႃးႁဝ်းၽုၺ်ႇၽၵ်းတူၼႆၼႆႉ ႁႂ်ႈမၼ်းပဵၼ်ၵူင်ယၢဝ်းလူင်းၵႂႃႇၼႃႇ ၼိုင်ႈလိုၵ်ႉၼိုင်ႈလီဢႃႉ ၵူင်ႁိူၼ်းၼႆႉ မၼ်းမိူၼ်ၼင်ႇၵူၼ်းၵိၼ်ၶဝ်ႈၼၼ်ႉၼႃႇ။ သူပ်းႁဝ်းၼႆႉ ပေႃးႁဝ်းၵိၼ်ၶဝ်ႈ ႁဝ်းၵိၼ်ၶဝ်ႈႁေ ႁဝ်းၵဵဝ်ႇႁေ ႁဝ်းဢိုၼ်လူင်းၵႂႃႇတီႈၶေႃးႁွႆ ပေႃးလူင်းတီႈၶေႃးႁွႆ ႁဝ်းၵေႃႈလူင်းၵႂႃႇၼႂ်းတွင်ႉႁဝ်း ၼၼ်ႉၼႃႇ မၼ်းတေဢမ်ႇဢွၵ်ႇမႃးၶိုၼ်းလႆႈ။ ပေႃးဝႃႈႁဝ်းၽုၺ်ႇၽၵ်းတူႁိူၼ်းႁဝ်း ပေႃးလူမ်းၶဝ်ႈၵႂႃႇလိုၵ်ႉလိုၵ်ႉ ပေႃးၼႆၵေႃႈ ပေႃးလူမ်းၶဝ်ႈၼမ်ၵႃႈႁိုဝ်ၵေႃႈယဝ်ႉ ႁဝ်းတေၶျၢမ်းသႃႇၵၼ်ၼၼ်ႉၼႃႇ။ ပေႃးဝႃႈၼႂ်းၵျၢမ်းဝႃႈၼႆ မၼ်းမီးသွင်ၸိုဝ်ႈၵူၺ်း မီးလူမ်း မီးၼမ်ႉ ၼႆဝႃႈ မီးလူမ်း မီးၼမ်ႉ။ ႁိူၼ်းၼႆႉ မၼ်းလူဝ်ႇလႆႈလူမ်းၼႃႇ ႁိူၼ်းၼႆႉလူဝ်ႇလႆႈလူမ်း မၼ်းၸင်ႇၵွႆႈမီးလၢပ်ႈ။ ႁိူၼ်းၼႆႉ ပေႃးလႆႈလူမ်းလီၼႆႉ မီးလၢပ်ႈ လၢပ်ႈလီ။ ၽၵ်းတူတၢင်းၼႃႈႁိူၼ်းယႂ်ႇ ၽၵ်းတူတၢင်းလင်ႁိူၼ်းလဵၵ်ႉၼႃႇ။ လူမ်းၼႆႉ မၼ်းတေၶဝ်ႈတၢင်းၼႃႈႁိူၼ်း ႁႄႉၵႂႃႇဢွၵ်ႇတၢင်းလင်ႁိူၼ်း။ ႁူးၶဝ်ႈႁႂ်ႈယႂ်ႇ ႁူးဢွၵ်ႇႁႂ်ႈလဵၵ်ႉ။ ပေႃးဝႃႈ ၽၵ်းတူတၢင်းလင်ႁိူၼ်းၼႆႉ မၼ်းမီးလႆႈၶႃႈ မၼ်းတၼ်တိၵ်း ပေႃးၼႆတႄႉ လူဝ်ႇႁဵတ်းပႃႇတႅင်းပၼ်ၼႃႇ လူဝ်ႇမီးႁူးပႃႇတႅင်းဢႃႉ။ ႁူးပႃႇတႅင်းၼႆႉ ၼမ်ၵေႃႈလႆႈဢႃႉၼႃႇ ၼိုင်ႈၼမ်ၼိုင်ႈလီ။ ပေႃးဝႃႈ ဢၼ်ပိူၼ်ႈသႂ်ႇမၢၼ်ႇသႂ်သႂ်ၼၼ်ႉ ဢမ်ႇလီလႃးလႃး။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မီးၵူၼ်းႁဵတ်းၼမ်ဢိူဝ်ႈ။ ၽၢင်ၵေႃႈ ဢဝ်ဢၼ်သႂ်သႂ်ၼၼ်ႉမႃးသႂ်ႇ မၼ်းႁၼ်လႅင်းယူႇၼႃႇ တင်းဝၼ်းတင်းၶိုၼ်း မၼ်းႁၼ်လႅင်းဢႃႈ။ ၵူၺ်းၵႃႈ လူမ်းဢမ်ႇၶဝ်ႈလႆႈ။ ဢၼ်ၼႆႉ မၼ်းၽိတ်းဢိူဝ်ႈ မၼ်းမႅၼ်ႈမဵဝ်းမၼ်း။ မဵဝ်းဢၼ်သႂ်သႂ်ၼၼ်ႉ ဢဝ်သႂ်ႇတီႈၽႃႁိူၼ်းၵေႃႈၽိတ်း။ ဢဝ်မုင်းႁိူၼ်းၵေႃႈၽိတ်း။ ပေႃးဝႃႈ ၵူၼ်းၵေႃႉလႂ်သႂ်ႇ ၼၼ်ႉၵေႃႈ ႁိူၼ်းၼၼ်ႉၽိတ်းဢႃႉ မႅၼ်ႈဢႃႉ။ ဢဝ်မုင်းႁိူၼ်းဝႃႈ ဢဝ်မုင်းႁိူၼ်း မၢင်ႁိူၼ်းၼႆႉ မၼ်းလပ်းသိင်ႇၼႃႇ ဢဝ်ဢၼ်သႂ်သႂ်မႃးသႂ်ႇဝႆႉ လႅင်းယူႇတင်းဝၼ်းတင်းၶိုၼ်း ဢၼ်ၼၼ်ႉၽိတ်းၼႃႇ ၽိတ်းယႂ်ႇၽိတ်းလူင် ဢၼ်ၼၼ်ႉ ဢမ်ႇလီလႃးလႃး။ ၵူၼ်းႁိူၼ်းလင်ၼၼ်ႉ ယႃႇဝႃႈတေမီး ယႃႇဝႃႈတေပဵၼ်သထေး ဢသၢၵ်ႈတူၺ်းၵေႃႈဢမ်ႇလွတ်ႈဢႃႉ ဢသၢၵ်ႈတူၺ်းၵေႃႈဢမ်ႇၶျၢမ်းသႃႇ ဢႃႇယုၵေႃႈဢမ်ႇၶျၢမ်းသႃႇလႆႈဢႃႉ။ ႁိူၼ်းဢၼ်သႂ်ႇလဵၵ်း ဢၼ်မုင်းသႂ်သႂ် လႅင်းလူင်းမႃးတင်းဝၼ်းတင်းၶိုၼ်းၼႃႇ ဢမ်ႇလီႁဵတ်းလႃးလႃး။ ၽႃမၼ်းၵေႃႈဢမ်ႇလီသႂ်ႇ ၼိူဝ်မၼ်းၵေႃႈဢမ်ႇလီသႂ်ႇ ၼႃႇ ဢမ်ႇလီသႂ်ႇ။ ပေႃးဝႃႈႁိူၼ်းႁဝ်းယူႇ ၵေႃႈလူဝ်ႇပဵၼ်ႁိူၼ်းၶႅမ်ႉၶႅမ်ႉ မႅၼ်ႈၸွမ်းၵျၢမ်းလေႃးၵ။ ပေႃးဝႃႈ ႁိူၼ်းၼႆႉၼွၼ်းတီႈၼိုင်ႈ လၢၼ်ႉၶၢႆၶူဝ်းႁဵတ်းတီႈၼိုင်ႈ သႅင်ႇၶၢႆၶူဝ်းႁဵတ်းတီႈၼိုင်ႈ ပေႃးၼႆတႄႉ ဢၼ်တီႈသႅင်ႇၶၢႆၶူဝ်းၼၼ်ႉ ၶႂ်ႈႁႂ်ႈႁဵတ်းဢႃႉ မၼ်းပဵၼ်သႅင်ႇၶၢႆၶူဝ်း ဢၼ်ၼၼ်ႉႁဝ်းဢမ်ႇလႆႈၵႂႃႇၼွၼ်း။ ႁဝ်းၵႂႃႇၵၢင်ဝၼ်းႁေ ပေႃးၵၢင်ၶမ်ႈႁဝ်းၵေႃႈၶတ်းသေႃးႁေမႃးႁိူၼ်း ၵၢင်ဝၼ်းႁဝ်းၵႂႃႇၶၢႆ ၵၢင်ၶမ်ႈႁဝ်းၶတ်းသေႃးႁေမႃးႁိူၼ်း ႁဝ်းဢမ်ႇၼွၼ်း ဢၼ်ၼၼ်ႉတႄႉ ၶႂ်ႈႁဵတ်းၸိူင်ႉႁိုဝ်ၵေႃႈႁဵတ်းဢႃႉ ႁဵတ်းႁႂ်ႈလႅင်းၵႂႃႇသင်ၵေႃႈလႆႈ သႂ်ႇၽႃမၼ်းလႅင်းၵေႃႈလႆႈ သႂ်ႇဢၼ်မုင်းမၼ်းလႅင်းၵေႃႈလႆႈၼႃႇ ဢမ်ႇၽိတ်း တႄႉၼႆႉဢမ်ႇၽိတ်း။ ထႅင်ႈမဵဝ်းၼိုင်ႈ ႁိူၼ်းၼႆႉ ယႃႇႁႂ်ႈဝၢင်ႈၼႃႇ။ ႁိူၼ်းၼႆႉ ပေႃးဝၢင်ႈၼႆႉ ဝၢင်ႈၽၢႆႇၶႂႃ ၵူၼ်းၸၢႆးတၢႆ၊ ဝၢင်ႈၽၢႆႇသၢႆႉ မႄႈယိင်းတၢႆ၊ တၢႆတႄႉတႄႉ ႁိူၼ်းဝၢင်ႈ။ ႁိူၼ်းၼႆႉ ပဵၼ်ဝၢင်ႈၽၢၵ်ႇဝႆႉ ဢမ်ႇလီ။ ႁိူၼ်းၼႆႉ ပဵၼ်ႁဵတ်းဝၢင်ႈ။ ယဝ်ႉၵေႃႈ ႁူဝ်ႉႁိူၼ်းၼႆႉ ႁူဝ်ႉႁိူၼ်းၼႆႉ ပေႃးႁဵတ်းႁူဝ်ႉပိင်းတလိင်းၼႆႉ ဢမ်ႇလီၼႃႇ ဢမ်ႇလီ။ ပေႃးဝႃႈ ႁူဝ်ႉႁဝ်းၼႆႉ မီးသီႇၼႃႈ ႁဝ်းလူဝ်ႇလႆႈလွမ်ႉၼႃႇ။ ၼႃႈတၢင်းလင် ၼႃႈတၢင်းလင်လႄႈတၢင်းၶၢင်ႈ ဢၼ်ၼႆႉ လွမ်ႉတၼ်ပိင်း လွမ်ႉတၼ်တိၵ်း တၼ်ပိင်းလႆႈယူႇ။ ၵူၺ်းၵႃႈ တၢင်းၼႃႈႁိူၼ်းၼႆႉ ပိူၼ်ႈလွမ်ႉ တၢင်းၼႃႈႁိူၼ်းၼႆႉ ပိူၼ်ႈႁဵတ်းၶိုၼ်ႈမွၵ်ႈပဵင်းႁူဝ်ၶဝ်ႇၼႆႉၵေႃႈ ပေႃးလိူဝ်ၼၼ်ႉ ပိူၼ်ႈဢဝ်လဵၵ်းမႃးသႂ်ႇ ပဵၼ်သိၵ်ႈ ပဵၼ်သိၵ်ႈ ႁႂ်ႈမၼ်းမီးႁူးလူမ်း ၸိူင်ႉၼႆ ၸင်ႇၵွႆႈပဵၼ်ႁိူၼ်း ဢၼ်မႅၼ်ႈမဵဝ်းမၼ်းၼႃႇ ၶျၢမ်းသႃႇ ယူႇလီ မီးငိုၼ်းမီးၶမ်း မၢၵ်ႈမီး လွင်ႈႁူဝ်ႉႁိူၼ်း။ ပေႃးႁဝ်းၶႃႈ ၵႂႃႇသိုဝ်ႉႁိူၼ်း ႁဝ်းလူဝ်ႇတူၺ်းပႃးဝႅင်းမၼ်း ဝၢင်းႁိူၼ်း ဝၢင်းႁိူၼ်းၼႆႉၵေႃႈ ဢၼ်လီလိူဝ်ပိူၼ်ႈ ဝၢင်းႁိူၼ်း ဝႅင်းႁိူၼ်း ဢၼ်လီလိူဝ်ပိူၼ်ႈၼႆႉ လူဝ်ႇလႆႈပဵၼ် 4 ၸဵင်ႇ။ ပေႃး 4 ၸဵင်ႇၼႆႉ လီလိူဝ်ပိူၼ်ႈဢႃႈ။ ပေႃးဢမ်ႇၼၼ်ၵေႃႈ ဝၢင်းႁိူၼ်း တၢင်းၼႃႈၵႅပ်ႈ တၢင်းလင်ၵႂၢင်ႈ ဢၼ်ၼႆႉၵေႃႈ မၢၵ်ႈမီးလီဢႃႈ။ ပေႃးဝႃႈ ဝႅင်းႁိူၼ်းၼႆႉ မၼ်းဢမ်ႇမူၼ်း မၼ်းပဵၼ် 4 ၸဵင်ႇ မၼ်းပဵၼ်ၸိူင်ႉႁိုဝ် မၼ်းမိူၼ်ၸိူင်ႉပုင်ႇၸႃႇမၼ်းၼႆႉ ပဵၼ်တူဝ်ၸိူင်ႉႁိုဝ်ၼႆ ၵေႃႈ မၼ်းတေမီးဢထိပ်ႉပႄႇမၼ်းမူတ်းၼႃႇ ဝႅင်းႁိူၼ်းၼႆႉ။ ပေႃးႁဝ်းတေၵႂႃႇသိုဝ်ႉ ပေႃးႁဝ်းတေႁဵတ်းၵေႃႉလဵဝ် ႁဝ်းလူဝ်ႇသိုဝ်ႉ ဢၼ်တီႈပိူၼ်ႈႁဵတ်းလွၵ်းၶၢႆ တီႈပဵၼ်လွၵ်း 4 ၸဵင်ႇ 4 ၸဵင်ႇၼၼ်ႉ ဢၼ်ၼၼ်ႉတႄႉ ပေႃးယူႇၵေႃႈ သင်ဝႃႈႁဵတ်းႁိူၼ်းမႅၼ်ႈမဵဝ်းမၼ်းၼႆႉ ပဵၼ်သထေးလႆႈၼႃႇ။ ပေႃးဝႃႈ တီႈလိၼ်မၼ်းဢမ်ႇပဵၼ် 4 ၸဵင်ႇ ပေႃးၼႆၼႆႉ မၼ်း မၼ်းတေလီမဵဝ်း ဢမ်ႇလီမဵဝ်းၼႆၶႃႈ။ ၵႂၢမ်းတႆးႁဝ်းတႄႉ လီမဵဝ်းၼိုင်ႈ ဢမ်ႇလီမဵဝ်းၼိုင်ႈ။ ဢၼ်တီႈမၼ်းဢမ်ႇလီၼၼ်ႉ ႁဝ်းၶႃႈလၢတ်ႈလႆႈၵမ်းလဵဝ်ဢႃႈ။ ၵူၺ်းၵႃႈ ႁဝ်းၶႃႈလူဝ်ႇလႆႈႁူႉဝႃႈ မၼ်းဝၢင်းၵႂႃႇၽၢႆႇလႂ်။ ပေႃးဝႃႈၽၢႆႇလႂ်ဝၢင်းၼႆ ႁဝ်းၶႃႈမီးၵႂၢမ်းႁွင်ႉၵမ်းလဵဝ်ၶႃႈၼႃႈ။ သင်ဝႃႈ ႁဝ်းၶႃႈဝႃႈ ဢုပမႃႇမၼ်း ပဵၼ်သီႇၸဵင်ႇ ပေႃးမၼ်းဝၢင်းၸဵင်ႇတၼင်းၼူၺ်ႇ ပေႃးၼႆၸိုင် ပေႃးလိၼ်ဝႅင်းၼၼ်ႉ ဝၢင်းၸဵင်ႇတၼင်းၼူၺ်ႇ ၽႂ်ၵႂႃႇႁဵတ်းႁိူၼ်းယူႇၵေႃႈယဝ်ႉ ဢမ်ႇမီးပိင်ႇၺႃႇလႆႈ။ သင်ဝႃႈပဵၼ်ၸရေးၵႂႃႇယူႇၵေႃႈယဝ်ႉ ၸရေးၼၼ်ႉ မိူဝ်ႈတႄႇတႄႉ လင်ထူၼ်ႈဢႃႈ၊ ဝၢႆးမႃးတႄႉ ဢမ်ႇလင်ဢႃႈ။ ပိင်ႇၺႃႇတႄႉ ယုတ်းၵႂႃႇ ၵိုတ်းၵႂႃႇ လိမ်ၵႂႃႇ ယဵၼ်ၵႂႃႇ ဝွတ်ႇၵႂႃႇ ဝွႆးၵႂႃႇ မိူၼ်ၸိူင်ႉႁဝ်းတႆႈၾႆးၼၼ်ႉၼႃႇ မိူဝ်ႈတႄႇတႄႉ လုၵ်ႉႁႅင်းၵႄႈ ၵွႆႈဝွႆးလူင်း ဝွႆးလူင်း ဝွႆးလူင်း ႁႃႉ ပေႃးႁိုင်မႃး ဢမ်ႇလႅင်းလႄႈ ၼႃႇ။ သင်ဝႃႈ ဝၢင်းၵႂႃႇၸဵင်ႇတၼင်းၼူၺ်ႇ သင်သမ်ႉဝႃႈ ၵိူတ်ႇလုၵ်ႈလၢင်းမႃးလၢႆၵေႃႉၵေႃႈယဝ်ႉ ႁိူၼ်းလင်ၼၼ်ႉ ၵိူတ်ႇလုၵ်ႈလၢႆၵေႃႉၵေႃႈယဝ်ႉ ပိင်ႇၺႃႇၼႆႉ ဢမ်ႇၶိုၼ်ႈသုင်ႁေၵေႃႉ ႁူင်းႁဵၼ်းၵေႃႈ ဢမ်ႇၶိုၼ်ႈသုင်ႁေၵေႃႉ တေႃႇတေမေႃႁေႃးမေႃတႅမ်ႈၵႃႈၼၼ်ႉၵႃႈ မၼ်းမီးၵူၼ်းဢွင်ႇသုင်လႄႈ ၼႃႇ။ မၼ်းမီးၵူႈၽၢႆႇ ဢပျတ်ႈမၼ်း သင်ဝႃႈမၼ်းဝၢင်းၽၢႆႇလႂ်ၵေႃႈ မီးၵႂၢမ်းႁွင်ႉၵူႈဢၼ်။ ၵူၺ်းၵႃႈ ဢၼ်ၼၼ်ႉမၼ်းပဵၼ်လွင်ႈ ဢၼ်ႁဝ်းၵႂႃႇလိူၵ်ႈသိုဝ်ႉၼႃႇ။ ႁႂ်ႈဝႃႈသိုဝ်ႉၸိူင်ႉႁိုဝ်လီၼႆၼႆႉ တွင်းဝႆႉၶႃႈလႃႈ။ သိုဝ်ႉဢၼ်ပဵၼ်သီႇၸဵင်ႇၼၼ်ႉၼႃႇ လီလိူဝ်ပိူၼ်ႈ လီလိူဝ်ပိူၼ်ႈ သိုဝ်ႉသီႇၸဵင်ႇ တင်းလၢႆၵေႃႈ ပဵင်းၵၼ်ၼႃႇ။ ပေႃးႁႃလႆႈဢၼ်လီလိူဝ်ၼၼ်ႉသမ်ႉ ႁႂ်ႈမၼ်းမိူၼ်ၼင်ႇပိုင်ႈမႅင်းမၼ်းၼႆၶႃႈဝႃႈ။ တၢင်းၼႃႈမၼ်း ၵႅပ်ႈဝႆႉ ယၢဝ်းလူင်းၵေႃႈ ၵႂႃႇၵွႆႈၵႂၢင်ႈ ၵႂၢင်ႈၵႂႃႇ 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 မိူၼ်ၸိူင်ႉႁူင်းတေႃႇၼၼ်ႉၼႃႇ မိူၼ်ၸိူင်ႉပိုင်ႈမႅင်းမၼ်းၼႆၶႃႈဝႃႈၼၼ်။ ၼၼ်ႉလႄႈ လီလိူဝ်ပိူၼ်ႈ။ ဢၼ်ၼႆႉပဵၼ် ယူႇယဝ်ႉပဵၼ်သထေး ယူႇယဝ်ႉပဵၼ်ၵူၼ်းမၢၵ်ႈၵူၼ်းမီး ယူႇလီၵိၼ်ဝၢၼ် ယူႇလီၵိၼ်ဝၢၼ် မီးငိုၼ်းမီးၶမ်း။ လိူဝ်သေ ႁဝ်းတူၺ်းႁိူၼ်းႁဝ်းယဝ်ႉၼႆ ပုၼ်ႈတႃႇယူႇလီၵေႃႈ လမ်ႇလွင်ႈထီႉၼိုင်ႈ ပုၼ်ႈတႃႇယူႇလီၵိၼ်ဝၢၼ်ၶႃႈၼေႃႈ။ ၵူၼ်းႁဝ်းၶႃႈၵူႈၵေႃႉ ႁႂ်ႈလၢတ်ႈၵၼ်ၵူႈၵေႃႉ ၸိူဝ်းဢၼ်ထွမ်ႇငိၼ်းၼႆႉၵေႃႈ ဢဝ်သိုပ်ႇလၢတ်ႈပေႃႈမႄႈပီႈၼွင်ႉ သိုပ်ႇလၢတ်ႈတႆးၵေႃႉ ပေႃးၼွၼ်း ႁႂ်ႈၼွၼ်းၼႂ်းၽႃႈၵၢင်ယုင်း ၵူႈၵေႃႉၶႃႈ။ ႁႂ်ႈၼွၼ်းၼႂ်းၽႃႈၵၢင်ယုင်း ၵူႈၵေႃႉ ၵူႈၵေႃႉၼႃႇ တေလႆႈယူႇလီၵိၼ်ဝၢၼ် လွတ်ႈၽေး ဢႃႇယုယိုၼ်းယၢဝ်း။ သင်ဝႃႈပဵၼ်ၵူၼ်းပဵၼ် ယႃယူႇႁိုဝ်ၵေႃႈဢမ်ႇႁၢႆ ယႃတီႈလႂ်ၵေႃႈဢမ်ႇႁၢႆ။ ပေႃးသူၸဝ်ႈယၢမ်ႈပဵၼ်ၸိူင်ႉၼၼ် ပေႃးၼႆၸိုင် ၵၢင်ၽႃႈၵၢင်ယုင်းတူၺ်းၶႃႈလႄႈ ၶၢဝ်းတၢင်း 3 လိူၼ်ၼႆႉ ယေႃးၵႃႇသူၸဝ်ႈၼၼ်ႉ ႁၢႆယဝ်ႉ ဢမ်ႇပဵၼ်ယဝ်ႉၼႃႇ ၶၢဝ်းတၢင်း 3 လိူၼ်။ ဢီႈသင်ၵေႃႈယဝ်ႉ မၼ်းတေလႆႈၸႂ်ႉၶၢဝ်းယၢမ်း တေလႆႈၸႂ်ႉၶၢဝ်းယၢမ်း။ ၵွပ်ႈပိူဝ်ႈဝႃႈ ၵမ်းဝႃႈ မိူဝ်းၵၢင်ႁေ 2-3 ဝၼ်း ႁၢႆၵေႃႈဢမ်ႇၵၢင်ၼႆၼႆႉ ၸႂ်လၢႆးမၼ်း။ ပေႃးဝႃႈႁဝ်းလူဝ်ႇလႆႈၵၢင်ၵေႃႈ ၵၢင်တေႃႇၸူဝ်ႈသၢၵ်ႈႁဝ်းၼၼ်ႉၼႃႇ။ ၽႃႈၵၢင်ယုင်းႁဝ်းၼႆႉ သိုဝ်ႉမႃးၵၢင် ၵၢင်တေႃႇၸူဝ်ႈသၢၵ်ႈႁဝ်းလႃႈ။ ၵႂႃႇၼွၼ်းၵႃႈလႂ်ၵေႃႈ ပႃးၵႂႃႇ ၼႃႇ ပႃးၽႃႈၵၢင်ယုင်းၵႂႃႇတိၵ်းတိၵ်း ႁဝ်းၵႂႃႇၼွၼ်းၵႃႈလႂ်ၵေႃႈ ၵၢင်ၽႃႈၵၢင်ယုင်းယဝ်ႉ ၸင်ႇၵွႆႈၼွၼ်းၼႃႇ။ ဢၼ်ၼႆႉပဵၼ်ပၢႆးယူႇလီ ၼႂ်းလွင်ႈယူႇလွင်ႈၵိၼ် ဢၼ်ႁဝ်းယူႇသဝ်းၼႂ်းႁိူၼ်း ႁႂ်ႈမၼ်းမႅၼ်ႈ ၵႅမ်ပိုၼ်းလေႃးၵႁဝ်း တႃႇယူႇလီၵိၼ်ဝၢၼ် ၼမ်ႇပၢတ်ႈၼိုင်ႈၼႃႇ။ လမ်ႇလွင်ႈလိူဝ်ပိူၼ်ႈၼႃႇ လွင်ႈယူႇလီၵိၼ်ဝၢၼ်ၼႆႉ ပေႃးႁဝ်းယူႇလီၵိၼ်ဝၢၼ် ႁဝ်းတေမီးႁႅင်းႁဵတ်းၵၢၼ်လႆႈ၊ ပေႃးႁဵတ်းၵၢၼ်လႆႈ ႁဝ်းၵေႃႈတေမီးငိုၼ်းၼႃႇ။ ၵမ်းၼႆႉႁမ်ႉ ၼႂ်းႁိူၼ်းၼႃႇ ၼႂ်းႁိူၼ်း ၶႃႈႁဝ်း မိူဝ်းတီႈဝၢၼ်ႈလွႆၶူး ၽၵ်းၽဵတ်းၼႆႉ ၵူၼ်းပဵၼ်ၼၢဝ် ဝၢၼ်ႈၶဝ်ၼႆႉ ၼမ်ၼႃႇ ၵေႃႈ ၵႂႃႇၵႃႈလႂ်ၵေႃႈဝႃႈ မီးၵူၼ်းပဵၼ်ၼၢဝ် ၵႂႃႇၵႃႈလႂ်ၵေႃႈ မီးၵူၼ်းပဵၼ်ၼၢဝ်ၼႆဝႃႈ။ သြႃႇဝုၼ်ႇ ဢၼ်ပႃးထူင်ႁေ လႄႇသမ်ႉၶဵမ်ၵေႃႈမီးယူႇ။ ၵူၺ်းၵႃႈ ႁႅင်ႈလႄႈပဵၼ်ၼၢဝ်ၼမ်လႃႇၼႃႇ၊ ႁႅင်ႈလႄႈပဵၼ်ၶႆႈပဵၼ်ၼၢဝ် ပဵၼ်ယေႃးၵႃႇၼမ်ၸႃႉလႃႇၼႃႇ။ ၶဝ်ယူႇတီႈၼႆႈသေလႄႈ ၸီႉၼႄသူၸဝ်ႈၼႃႇ၊ ၸီႉၼႄသူၸဝ်ႈ ၸီႉၼႄသူၸဝ်ႈ လွင်ႈၼႆႉပဵၼ်လွင်ႈတႄႉၼႃႇ၊ လွင်ႈၼႆႉပဵၼ်လွင်ႈတႄႉတႄႉၵမ်းလဵဝ်။ ပေႃးဝႃႈသူၸဝ်ႈမီး ၽြႃးပဵၼ်ၸဝ်ႈ ႁႂ်ႈလုမ်းလႃး ၵၢင်ၶမ်ႈၵၢင်ၼႂ် ၵၢင်ၶမ်ႈၵၢင်ၼႂ်ၼႃႇ၊ သိုဝ်ႉတဵၼ်းႁွမ် တႆႈၵၢင်ၶမ်ႈၵၢင်ၼႂ် ယႃႇပေလိုမ်း၊ ၵၢင်ၶမ်ႈၵေႃႈတႆႈ ၵၢင်ၼႂ်ၵေႃႈတႆႈ။ လူႇၼမ်ႉၼႃႇ ၼမ်ႉၵတ်းၼႆႉ လူႇၼိုင်ႈၵွၵ်း၊ ၵၢင်ၶမ်ႈၼိုင်ႈၵွၵ်း ၵၢင်ၼႂ်ၼိုင်ႈၵွၵ်း။ ပေႃးႁဝ်းလုမ်းလႃးယူႇၸိူင်ႉၼႆၼႆႉ ၽြႃးၼႆႉ မၼ်းမီးၽီပႂ်ႉမၼ်းၼႃႇ ၼႃႇ မၼ်းမီးၽီပႂ်ႉမၼ်း။ ဢၼ်ပဵၼ်ယေႃးၵႃႇ ပိူၼ်ႈႁွင်ႉဝႃႈ ပယေႃးၵ ဢမ်ႇၼၼ်ၵေႃႈ ယေႃးၵႃႇ မိၵ်ႉသႃႇတေႃးသူႇ မၼ်းၶဝ်ႈႁိူၼ်းလႆႈ။ ပေႃးပဵၼ်ၽြႃးလီ ပေႃးပဵၼ်ၽြႃးၸႅတ်ႈ ၽြႃးမၢၼ်ႇ လိူဝ်သေၼႆႉ ဢၼ်ၶႃႈၶႂ်ႈလၢတ်ႈထႅင်ႈတႄႉဝႃႈ ၼႂ်းၵႃႇၼ ၽြႃးပဵၼ်ၸဝ်ႈၼႆႉ မၼ်းမျၢတ်ႈၼႃႇ မၼ်းလႆႈၶိုၼ်ႈၼိပ်ႉပၢၼ်ႇၶျၢမ်းသႃႇ။ ယဝ်ႉၵေႃႈ ၽြႃးပဵၼ်ၸဝ်ႈၼႆႉ မၼ်းပဵၼ်ၸဝ်ႈတီႈဢမ်ႇမီးတၼ်ႇႁႃႇၵိလေႇသႃႇယဝ်ႉ။ ၵူၺ်းၵႃႈ ၵူၼ်းႁဝ်းၶႃႈၼႆႉသမ်ႉ ပဵၼ်တူဝ်မီးတၼ်ႇႁႃႇၵိလေႇသႃႇ တိုၵ်ႉၶႂ်ႈမၢၵ်ႈၶႂ်ႈမီး လွင်ႈလေႃးၽၵေႃႈမီး တေႃးသၵေႃႈမီး မေႃးႁၵေႃႈမီး လွင်ႈလမ်ႇမၢၵ်ႈလေႃးၽ ဢၼ်ၶႂ်ႈပဵၼ်သထေးဝႃႈ ၶႂ်ႈမီးငိုၼ်းၶမ်းဝႃႈ ၶႂ်ႈလႆႈလၢပ်ႈဝႃႈ ၶႂ်ႈပွၵ်ႈထီႇဝႃႈ ၶႂ်ႈလႆႈသင်ၵေႃႈလႆႈ ဢၼ်ၼင်ႇႁဝ်းၶႂ်ႈလႆႈၼၼ်ႉ ပိူၼ်ႈႁွင်ႉဝႃႈလေႃးၽ။ ဢၼ်ႁဝ်းမုင်ႈမွင်းယွၼ်းသူးယူႇ ႁဝ်းၶႂ်ႈမီးၸိူဝ်းၼၼ်ႉ ပိူၼ်ႈႁွင်ႉဝႃႈလေႃးၽ။ တေႃးသ ဢၼ်ဝႃႈ ၸႂ်ဢမ်ႇၶႂ်ႈၶၢမ်ႇပိူၼ်ႈ ၸႂ်ဢမ်ႇၶႂ်ႈယွမ်းပိူၼ်ႈ ၸိူဝ်းၼၼ်ႉတေႃးသ။ မေႃးႁ မၢင်ပွၵ်ႈၵေႃႈ ၸႂ်ၶႂ်ႈမိုတ်ႈ သုမ်ႇၵုမ်ႇငမ်းတၼ်ၼႃႇ ဢမ်ႇႁၼ်တီႈပွင်ႇတီႈလႅင်း ၸိူဝ်းၼၼ်ႉမေႃးႁ။ ၸႂ်တေႃးသမေႃးႁၼႆႉ တိုၵ်ႉမီးယူႇၵူႈၵေႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၸိူဝ်းၼႆႉ ႁဝ်းထုၵ်ႇလႆႈ ႁဝ်းထုၵ်ႇလႆႈၵူဝ်းၵႂၢႆႇဢီႈသင်ထႅင်ႈၼႆၼႃႇ ႁဝ်းထုၵ်ႇလႆႈၵူဝ်းၵႂၢႆႇသင်ထႅင်ႈ ႁဝ်းတေလူဝ်ႇလႆႈၼပ်ႉထိုဝ်ဢီႈသင်ထႅင်ႈ ႁႂ်ႈၶိုၼ်ႈဝႆးဝႆး။ ၵွပ်ႈပိူဝ်ႈဢသၢၵ်ႈႁဝ်းၼႆႉ ပႆႇသုင်ၼႃႇ ၼႃႇ ပေႃးတေဝႃႈတႄႉတႄႉၵေႃႈ ဢသၢၵ်ႈႁဝ်းၼႆႉပႆႇသုင်။ ဢသၢၵ်ႈႁဝ်းၼႆႉ တိုၵ်ႉပဵၼ်ၵူၼ်းၼႆၵေႃႈ ပဵၼ်ဢၼ်မႃးၵိူတ်ႇ မႃးပဵၼ်ၵူၼ်းၼႆႉ ဢမ်ႇႁူႉဝႃႈႁဝ်းလႆႈၵိူတ်ႇမႃးလၢႆၸၢတ်ႈ။ တေႃႈလဵဝ်ၼႆႉၼႃႇ ႁဝ်းႁူႉဝႃႈႁဝ်းပဵၼ်ၵူၼ်းဢႃႉ ႁဝ်းသၢင်ႈပႃႇရမီႇ ၵုသူဝ်ႇၵေႃႈႁဝ်းလူဝ်ႇႁဵတ်း တၢင်းလီတၢင်းတႃႇၼၵေႃႈႁဝ်းလူဝ်ႇလူႇ သီႇလၵေႃႈႁဝ်းလူဝ်ႇပႂ်ႉပႃး သိၼ်ထမ်းၵေႃႈႁဝ်းလူဝ်ႇမီး တႃႇၼၵေႃႈႁဝ်းလူဝ်ႇလူႇ ႁဵတ်းၼႆ။ ပေႃးၵႂႃႇဝႆႈၵႂႃႇတၢၼ်းၼႆ မုၼ်ၸဝ်ႈၶဝ်လၢတ်ႈပၼ်ႁဝ်း ႁေႃးပၼ်ႁဝ်းၸိူင်ႉၼၼ်ၼႃႇ။ သီႇလၵေႃႈလူဝ်ႇပႂ်ႉပႃးပၼ်ဢိူဝ်ႈ လူဝ်ႇမီးသိၼ်မီးထမ်းဢိူဝ်ႈ တႃႇၼၵေႃႈလူဝ်ႇလူႇလူႇတၢၼ်းဢိူဝ်ႈၼႆ ပိူၼ်ႈႁေႃးပၼ်သွင်ၶေႃႈသွင်ၶေႃႈ တႃႇတေလီၼႆ။ ၵူၺ်းၵႃႈ လုင်းသြႃႇသမ်ႉ တေဢဝ်ၵႃႈၼႆႉလၢတ်ႈထႅင်ႈၶေႃႈဝႃႈ ၶႃႈႁဝ်းမႃးယူႇၼႂ်းမိူင်းၼႆႉၼႆႉ တီႈၶႃႈမႃးယူႇၼႆႉ ၶႃႈမႃး 30 ပီပၢႆဢႃႉ။ ၶႃႈမႃးမိူဝ်ႈ 1984 ပေႃးၶႃႈၽၢတ်ႇမႃးၼႆႉ ၶႃႈမႃးယူႇၸွမ်း ၶႃႈမႃးၵႃႈၼႆႉၵမ်းလဵဝ် ၶႃႈမႃးယူႇၸွမ်းလႅၼ်လိၼ်ႁေၵေႃႈ တိုၵ်ႉၶဝ်ႈမႃးမွၵ်ႈ 30 ပီၼႆႉၵႃႈ ႁွတ်ႈတီႈၼႆႈတႄႉ 20 ပီပၢႆၼႃႇ ပၢႆၼမ်ၼႃႇ ၶွင်ၵေႃႈယဝ်ႉ။ ၶႃႈႁၼ်ၵူၼ်းၶဝ်တီႈၼပ်ႉထိုဝ်ၵၼ်ၼႆႉသမ်ႉ ၽြႃးပဵၼ်ၸဝ်ႈၵေႃႈမီး သေဢမ်ႇၵႃးၼႃႇ ၽြႃးပဵၼ်ၸဝ်ႈၼႆႉ မီးၵူႈႁိူၼ်းဢႃႉ။ ၵူၺ်းၵႃႈ ၶဝ်ဢမ်ႇၸႂ်ႈဝႃႈ ယဝ်ႉၽြႃးပဵၼ်ၸဝ်ႈၵူၺ်း။ ၶႃႈၵႂႃႇထၢမ်ၶဝ် ၶဝ်ဝႃႈ ဢၼ်ၼႆႉပဵၼ်ၶဝ်ဝႃႈတႄႉတႄႉၶႃႈၼႃႇ။ ၸိုဝ်ႈၶဝ်ဝႃႈ ပေႃးႁဝ်းၵူဝ်းၵႂၢႆႇၽြႃးပဵၼ်ၸဝ်ႈလၢႆလၢႆၵူၺ်း မၼ်းထိူင်းဢိူဝ်ႈ တေႁဵတ်းၵၢၼ်မၢၵ်ႈမီး။ ၵွပ်ႈဝႃႈ ၽြႃးပဵၼ်ၸဝ်ႈၼႆႉ မၼ်းဢမ်ႇမီးတၼ်ႇႁႃႇၵိလေႇသႃႇယဝ်ႉ မၼ်းမျၢတ်ႈၼႃႇယဝ်ႉ။ ပေႃးႁဝ်းၶႂ်ႈမီးဝႆးဝႆး ပေႃးႁဝ်းၶႂ်ႈမၢၵ်ႈၶႂ်ႈမီးဝႆးဝႆး ႁဝ်းလူဝ်ႇလႆႈၵူဝ်းၵႂၢႆႇပႃး ၶုၼ်ၽီၶုၼ်သၢင်ဢိူဝ်ႈ ၼႆ ၶဝ်လၢတ်ႈၸိူင်ႉၼႆၶႃႈ။ ဢၼ်ၼႆႉ ၵူၼ်းၸိူဝ်းဢၼ်ႁဵတ်းပၢႆးမၢၵ်ႈမီး တီႈမိူင်းၼႆႉ ၶဝ်လၢတ်ႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶမ်ႈၼႆႉၵေႃႈ ၶႃႈတေယွၼ်းၸီႉၼႄဝႃႈ ပေႃႈမႄႈပီႈၼွင်ႉၶဝ် လူဝ်ႇလႆႈၵူဝ်းၵႂၢႆႇဝႆႉ ၵူႈႁိူၼ်း ၵူႈႁိူၼ်းၶႃႈ။ ၵူဝ်းၵႂၢႆႇၵူႈၵေႃႉၼိုင်ႈၶႅၼ်းလီ ဢၼ်ၼႆႉၶႃႈၼႃႇ ၵူဝ်းၵႂၢႆႇၵူႈၵေႃႉၼိုင်ႈၶႅၼ်းလီ။ မၼ်းလီၸိူင်ႉႁိုဝ်ၼႆၼႆႉ ထီႉၼိုင်ႈၼႃႇ ၼမ်ႇပၢတ်ႈၼိုင်ႈၼႆႉ မၼ်းႁႄႉၵင်ႈပၼ်ၽေး မိူဝ်ႈႁဝ်းၼွၼ်းၵႂႃႇ မိူဝ်ႈႁဝ်းဢမ်ႇႁူႉတူဝ် ၸိူဝ်းၼႆႉၵေႃႈ ႁႄႉၵင်ႈပၼ်ၽေး မိူဝ်ႈႁဝ်းၼွၼ်း။ သင်ဝႃႈႁဝ်းပႃးၵႂႃႇတႃႈၵႂႃႇတၢင်း ႁဝ်းၵႂႃႇၽႃႇၺႃး ၺႃးၽိူၵ်ႇၺႃးၽီ မဵဝ်းဢမ်ႇလီၼႆၵေႃႈ ႁဝ်းၵေႃႈလွတ်ႈၽေးလႆႈ။ သမ်ႉထႅင်ႈမဵဝ်းၼိုင်ႈ သင်ဝႃႈႁဝ်းလႆႈၵႂႃႇတီႈၽီႁၢႆႉ ၽီတူၼ်ႈမႆႉႁၢႆႉ ၽီပႃႇႁဵဝ်ႈႁၢႆႉ ၽီၵျွင်းႁၢမ်းႁၢႆႉ ၽီသင်ႁၢႆႉႁၢႆႉၸိူဝ်းၼၼ်ႉ ပေႃးႁဝ်းပႃးဢၼ်ၼႆႉၵႂႃႇၸပ်းတူဝ်ႁဝ်း ၽီၸိူဝ်းၼၼ်ႉ ဢမ်ႇႁဵတ်းႁဝ်းလႆႈ။ လွင်ႈၽီတင်းသဵင်ႈၼႆႉ ပေႉပိူၼ်ႈမူတ်း။ ၵွပ်ႈပိူဝ်ႈဢၼ်ၼႆႉၼႆႉ မၼ်းပဵၼ်ၶုၼ်ႁေႃၶမ်းၽီတင်းသဵင်ႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း တိုၵ်ႉမီးၼႂ်းမိူင်း ၽြႃးပဵၼ်ၸဝ်ႈတိုၵ်ႉမီးယူႇၼႂ်းမိူင်းၼႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈတိုၵ်ႉမီးယူႇၼၼ်ႉ ၶုၼ်ၽီပႃးၼႆႉ မၼ်းၸိုဝ်ႈၸဝ်ႈဝႃႈ ဝေႇသုဝၼ်ႇ လႆႈၵႂႃႇႁွင်ႉဢဝ်ၽီတင်းလၢႆၼႆႉ မႃးဝႆႈၽြႃးပဵၼ်ၸဝ်ႈၶႃႈ။ မၼ်းၵႂႃႇႁွင်ႉဢဝ်ၽီၵူႈမဵဝ်းၵူႈမဵဝ်း ၵႂႃႇႁွင်ႉဢဝ်ၽီတင်းလၢႆ ႁႂ်ႈမႃးဝႆႈၽြႃးပဵၼ်ၸဝ်ႈႁဝ်း ႁႂ်ႈမႃးထွမ်ႇၽြႃးပဵၼ်ၸဝ်ႈၼႆၵေႃႈ ႁွင်ႉမႃး၊ ႁႂ်ႈမႃးဝႆႈၽြႃးပဵၼ်ၸဝ်ႈၼႆၵေႃႈ မၼ်းႁွင်ႉမႃးလႆႈ။ ၵွပ်ႈပိူဝ်ႈပဵၼ်ၶုၼ်ႁေႃၶမ်းၽီတင်းသဵင်ႈၼႃႇ ၸဝ်ႈပႃးၼႆႉ။ ဢၼ်ၶႃႈလၢတ်ႈမႃး ၽွၼ်းလီၼႆႉ ၼိုင်ႈ လွတ်ႈၽေးၼႃႇ လွတ်ႈၽေး ၽေးဢၼ်တႃႁဝ်းတူၺ်းဢမ်ႇႁၼ်ၼၼ်ႉၵေႃႈ ပေႃးဢၼ်ႁဝ်းတႃႁဝ်းတူၺ်းႁၼ်ဢွၵ်ႇတႄႉ ႁဝ်းၵေႃႈၸၢင်ႈဝႄႈ ဢမ်ႇၸႂ်ႈ၊ ႁဝ်းၵေႃႈၸႂ်ႉသတိႁႂ်ႈဝႄႈ ၸႂ်ႉပိင်ႇၺႃႇႁႂ်ႈဝႄႈ ၸႂ်ႉၺၢၼ်ႇႁႂ်ႈဝႄႈ ယင်းဝႄႈလႆႈ ဢမ်ႇၸႂ်ႈၼႃႇ။ ၽေးမၢင်မဵဝ်းၼႆႉ တႃႁဝ်းၼႆႉ မၼ်းတူၺ်းဢမ်ႇႁၼ်လူး၊ ပိူၼ်ႈႁွင်ႉဝႃႈ တႃၼိူဝ်ႉၼႆႉ။ ဢၼ်တႃႁဝ်းဢမ်ႇႁၼ်ၼႃႇ ၽေးတီႈ ဢၼ်မဵဝ်းဢၼ်ဝႃႈ မႃးၸွမ်း ဢၼ်ၵူၼ်းတႆးႁဝ်းဝႃႈ ၽီၽဵတ်ႇဝႃႈ ၽီၽိူဝ်ႉဝႃႈ ၽီၼႂ်းႁူၺ်ႈၼႂ်းလွႆ ၽီတူၼ်ႈမႆႉယႂ်ႇ ၽီဢၼ်တီႈၵႆႉၵႆႉႁဵတ်းႁႂ်ႈၵူၼ်းႁဝ်းပဵၼ်ၼၼ်ႉပဵၼ်ၼႆႉၼႃႇ ပဵၼ်ၶူမ်းပဵၼ်ၵၢႆးႁႃႉ ပဵၼ်ဢမ်ႇယူႇလီႁႃႉ ၸိူဝ်းၼၼ်ႉ။ ပေႃးသွင်ႇဢၼ်ၼႆႉၼႃႇ ပေႃးသွင်ႇဢၼ်ၼႆႉ သူၸဝ်ႈ ဢမ်ႇလႆႈၵူဝ် ဢမ်ႇလႆႈၵူဝ်။ ၵႃႈတီႈမိူင်းၼႆႉ ပိူၼ်ႈသွင်ႇၵူႈၵေႃႉ သွင်ႇၸပ်းတူဝ်ၵေႃႈသွင်ႇ ၼႂ်းႁိူၼ်းၵေႃႈပိူၼ်ႈမီး။ ႁဵတ်းသင်လႄႈ ပိူၼ်ႈပႆသွင်ႇၼမ်ၼႆၼႆႉ မိူဝ်ႈပၢၼ်ၶုၼ်ႁေႃၶမ်းၶဝ်ဢႃႈ မိူဝ်ႈပၢၼ်ၶုၼ်ႁေႃၶမ်းၼႆႉ ၽၢႆႇဢၼ်ဢဝ်တၢႆၵူၼ်းၼၼ်ႉၶႃႈၼႃႇ ၽၢႆႇတႅပ်းၶေႃးၵူၼ်းၼႆႉ ၽၢႆႇတႅပ်းၶေႃးၵူၼ်းၼႆႉ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉ ၽိတ်ႉၸၶၢတ်ႈၼႃႇၶႃႈၼေႃႈ။ ပေႃးမီးၵူၼ်းမီးပႅတ်ႈၼႆ ၶဝ်လႆႈၵႂႃႇတႅပ်းၶေႃးပႅတ်ႈၼႃႇ။ ၵူၼ်းၸိူဝ်းၼၼ်ႉၼၼ်ႉ ၶဝ်လႆႈဢဝ်ဢၼ်ၼႆႉႁွႆႈၶေႃးဝႆႉ ႁႂ်ႈၸင်ႇၵႂႃႇတႅပ်းပႅတ်ႈဢေႃႈ။ ပေႃးဝႃႈ ပေႃးဢမ်ႇဢဝ်ၼႆႉႁွႆႈၶေႃးၵႂႃႇတႅပ်းၼႆ ပေႃးၵၢင်ၶိုၼ်းမႃး ၽီတေမႃးလွၵ်ႇၶဝ်ၶဝ်ဢႃႈ၊ ၽီတေမႃးၸၼ်ၶႃၶဝ်ဢႃႈ။ ၽီမၼ်းဢမ်ႇႁၢၼ်ႉၸႂ်ဢႃႈ၊ ၵူၼ်းတၢႆၼၼ်ႉ မၼ်းဢမ်ႇႁၢၼ်ႉၸႂ်ဢႃႈ၊ မၼ်းဢသၢၵ်ႈမၼ်းပႆႇသဵင်ႈ ဢၶၢၼ်းမၼ်းပႆႇထိုင် ဝၼ်းတၢႆမၼ်းပႆႇထိုင် တူၺ်းၵႃႈၶဝ် ၵူၺ်းၵႃႈၵူၼ်းၸိူဝ်းၼႆႉ ပၼ်တၢမ်ႇတၢႆႁႂ်ႈၵႂႃႇတႅပ်းၶေႃးပႅတ်ႈ။ ၽီၼႆႉႁၢႆႉၼႃႇဝႃႈ မႃးၸၼ်ၶႃၶဝ်ဢႃႈ။ ၽီဢၼ်မႃးယႃႉ မႃးၸၼ်ၶႃ ၽီဢၼ်မႃးလွၵ်ႇ မႃးၵဝ်းၵူၼ်းၸိူဝ်းၼႆႉ မၼ်းႁဵတ်းလႆႈၼႃႇ ပေႃးဢဝ်မဵဝ်းၼႆႉႁွႆႈၶေႃး။ ဢၼ်ၼႆႉလူဝ်ႇႁွႆႈဝႆႉၵူႈၵေႃႉၼႃႇ၊ ဢဝ်သွင်ႇဝႆႉၵူႈႁိူၼ်း ၵေႃႈ ၵူႈႁိူၼ်းၵူႈယေး သမ်ႉၵႃႈ ၵူႈၵေႃႉၵူႈၵူၼ်းၼႃႇ ဢဝ်သွင်ႇဝႆႉ။ ပေႃးသွင်ႇၸပ်းတူဝ် မၼ်းလီၼႃႇ လီလွင်ႈယူႇလီၵိၼ်ဝၢၼ် လွတ်ႈၽေးၼႃႇ သမ်ႉၵႃႈ လွင်ႈမီးငိုၼ်းၵေႃႈလႆႈ၊ လွင်ႈၸွႆႈႁဝ်း မိူဝ်ႈႁဝ်းတုၵ်ႉၶၵေႃႈလႆႈၼႃႇ၊ လွင်ႈၸွႆႈႁဝ်း မိူဝ်ႈႁဝ်းတုၵ်ႉၶၵေႃႈလႆႈ။ ဢပူႇမၼ်းမီးပဵၼ်ႁူႉလၢႆႁူဝ်ၼမ်ၼႃႇၼႃႇ။ ဢၼ်လုင်းသြႃႇၶႆႈ မိူဝ်ႈပွတ်းပူၼ်ႉဝႃႈ မိူဝ်ႈပၢၼ်ၶုၼ်ႁေႃၶမ်းပႃးၼၼ်ႉ မၼ်းမိူၵ်ႈၼၼ်ႉၼႃႇ။ ၶုၼ်ႁေႃၶမ်း ပိူၼ်ႈႁွင်ႉဝႃႈ ၶုၼ်ႁေႃၶမ်းၸႂ်ၵျၢမ်းၼၼ်ႉၵၼ်ၼေႃႈ။ ၶုၼ်ႁေႃၶမ်း ၸႂ်ႉၵူၼ်းမိူင်းႁဵတ်းဢၼ် ႁဵတ်းၵၢၼ်တိၵ်းတိၵ်းဢႃႈ၊ ပဵၼ်လႆႈၵေႃႈၸႂ်ႉ ဢမ်ႇပဵၼ်လႆႈၵေႃႈၸႂ်ႉ ၶျႃႉဢမိင်ႉလူင်းမႃးၼၼ်ႉ။ ထႅင်ႈပွၵ်ႈမၼ်းသမ်ႉ ၶျႃႉဢမိင်ႉလူင်းမႃး ႁႂ်ႈမႄႈယိင်းၶဝ် တေႃးသင်ႇၵၢၼ်းၼႆႉ ႁႂ်ႈလႆႈ 500 ၸုမ်ႇဢႃႈ။ ၵူၼ်းယိင်းတေႃးသင်ႇၵၢၼ်းၼႆႉ မၼ်းတေႃးယၢပ်ႇၼႃႇဝႃႈ၊ သင်ႇၵၢၼ်းတၵုၵ်ႉၼႆႉ သင်ႇၵၢၼ်းရႁၢၼ်းၼႆႉ တေႃးယၢပ်ႇၼႃႇ။ ယဝ်ႉလႄႈ ဢမ်ႇယဝ်ႉလႄႈသေၵေႃႈ ၵူၼ်းယိင်းၸိူဝ်းၼႆႉၵေႃႈဝႃႈ ဢိူဝ်ႈ ႁဝ်းၸိူဝ်းၼႆႉတႄႉ ႁေး ၵေႃႈဢမ်ႇယဝ်ႉလႄႈ ယႃႇပေဝႃႈ 500 ၸုမ်ႇၼႃႇ၊ 100 ၸုမ်ႇၼႆႉၵေႃႈ ဢမ်ႇယဝ်ႉလႄႈ ပေႃးႁဵတ်းႁႂ်ႈဝႆးပဵၼ်ၼႆၼႃႇ ၶဝ်ၵေႃႈဢမ်ႇၸၢင်ႈႁႂ်ႈႁိုဝ် ႁဵတ်းၵၢၼ်ႁဵတ်းငၢၼ်းၶဝ်ႁေၵေႃႈ ဢုပ်ႇၵၼ်ၼႃႇ။ ပေႃးၶဝ်ဢုပ်ႇၵၼ် ၶဝ်ၸင်ႇတိူင်ႇပၢင်ႇၵၼ်ဝႃႈ ႁဝ်းတေႁိုဝ် ႁႂ်ႈႁဝ်းလွတ်ႈ တၢမ်ႇၶုၼ်ႁေႃၶမ်းၼႆႉၼႆ ၶဝ်ၸင်ႇတႆႈတဵၼ်းႁွမ်ႁေ ဢဝ်ၶဝ်ႈတႅၵ်ႇတင်းမွၵ်ႇႁေ တိူင်ႇၽႃႉဝၢၼ်းၽီဝႃႈ။ ပေႃးၸိူင်ႉၼၼ် ပေႃးၶဝ်တိူင်ႇၽႃႉဝၢၼ်းၽီၼႆ ၵၢင်ၶိုၼ်းမႃး ၸဝ်ႈၸင်ႇပေႃႇမႃးၸွႆႈ။ မၼ်းထၢမ်ဝႃႈ သူၸဝ်ႈႁဵတ်းသင် ၶုၼ်ႁေႃၶမ်းၸႂ်ႉသူတေႃးသင်ႇၵၢၼ်းႁႂ်ႈယဝ်ႉ 500 ၸုမ်ႇ သူသမ်ႉၶတ်းၸႂ်ႁဵတ်းလႃႇ။ ၶဝ်ၸင်ႇတွပ်ႇဝႃႈ ဢူဝ်း ၸဝ်ႈ မၼ်းဢမ်ႇယဝ်ႉလႆႈ 500 ၸုမ်ႇၼႆႉ ႁႄႉတေႃးၵေႃႈဢမ်ႇယဝ်ႉလႆႈ တေႃးယၢပ်ႇၼႃႇ သင်ႇၵၢၼ်းၼႆႉ မၼ်းဢမ်ႇၸႂ်ႈမဵဝ်းငၢႆႈ။ ၵႃႈၼႆႉ သူႁဵတ်းႁိုဝ်လႃႇၼႆ ႁဝ်းၵေႃႈတိူင်ႇၽႃႉဝၢၼ်းၽီ ပေႃးဝႃႈမီးၸဝ်ႈလီၽီမျၢတ်ႈ ပႃးလႂ်တေၸွႆႈႁဝ်းလႆႈၼႆၵေႃႈ ႁဝ်းၽိတ်ႈပၢင်းဝႆႉမူတ်းဢႃႈ ႁႂ်ႈမႃးၸွႆႈႁဝ်း ဝႃႈၸိူင်ႉၼႆဝႃႈ။ ၵမ်းၼႆႉ ၽီၼၼ်ႉၼႃႇ ၽီဢၼ်တီႈလုင်းသြႃႇလၢတ်ႈၼႆႉ ၸင်ႇဝႃႈ ပေႃးၼႆ သူဢဝ်ၽႅၼ်ႇပၢႆႉဝႃႇသူမႃးလႄႈ ဢဝ်ၽႅၼ်ႇၽၢတ်ႇၸဵတ်ႉၼၼ်ႉၵေႃႈ ၶဵၼ်းႁူဝ်ၼႆႉ ပၢႆႉဝႃႇသူလႄႈ မႃးၵႃႈၼႆႉလႄႈ ၼႆဝႃႈ။ မႄႈယိင်းၸိူဝ်းၼၼ်ႉၵေႃႈ ၼႅတ်ႈႁဵတ်းၼႃႇ ပိူၼ်ႈၵူၼ်းၵူႈပွၵ်ႈၼႆႉ ယုမ်ႇငၢႆႈ သွၼ်ငၢႆႈၼႃႇ။ ဢဝ်သင်ႇၵၢၼ်းၶဝ် ဢဝ်ၶဵၼ်းႁူဝ်ၶဝ် ပၢႆႉႁူဝ်ဝႃႇႁႂ်ႈဢဝ် မႃးၸူးၽီၼၼ်ႉၼႃႇ။ ၵမ်းၼႆႉဝႃႈ ၼင်ႈလူင်း ၵမ်းၼႆႉ ဢဝ်သင်ႇၵၢၼ်းသူသႂ်ႇၼႂ်းမိုဝ်း ႁႂ်ႈၵေႃႈ ဢဝ်ၽႅၼ်ႇၶဵၼ်းႁူဝ်သူၼၼ်ႉ ႁွင်ႉဝႆႉတၢင်းတႂ်ႈငႆႈ လွင်ဝႆႉတၢင်းတႂ်ႈငႆႈ ၼႆဝႃႈ။ ပေႃးၶဝ်ႁဵတ်းၸိူင်ႉၼၼ်ၵေႃႈ ပေႃးမိူဝ်ႈၽုၵ်ႈ ပေႃးထိုင်ဝၼ်းဢၼ်ၶုၼ်ႁေႃၶမ်းၸႂ်ႉၵႂႃႇလူႇသင်ႇၵၢၼ်းၼႆႉ သူႁဵတ်းၸိူင်ႉၼႆၼႃႇ။ ရႁၢၼ်းၸဝ်ႈ ယႃႇပေဝႃႈ 500 လႃႈ မႃးပဵၼ်ႁဵင်ၵေႃႈ ဢမ်ႇသဵင်ႈလႄႈ သင်ႇၵၢၼ်းသူၼႆႉ ၼႆဝႃႈ။ ၶဝ်ၸဝ်ႈဝႃႈ ဢူဝ်း ၸူမ်းဢႃႈ သႃႇထု သႃႇထု ပေႃးၼၼ်ၼႃႇ။ ၶဝ်ၸဝ်ႈၵေႃႈ လႆႈၺၢၼ်ႇဝႆႉတီႈၼၼ်ႈ။ ပေႃးထိုင်ဝၼ်းၵႂႃႇၼႆၵေႃႈ ၶဝ်ႁဵတ်းၼၼ်ၼႃႇ။ ၸဝ်ႈဝႃႈ ၵူၼ်းယိင်းၼႆႉ မီးမႃးတေႃႇတူဝ်ႈလဵဝ်ဢႃႈ၊ တင်ႈတႄႇပၢၼ်ၽြႃးပဵၼ်ၸဝ်ႈမႃးတေႃႇတူဝ်ႈလဵဝ်။ ပေႃးၶဝ်ၵႂႃႇလူႇၵႂႃႇတၢၼ်း ၶဝ်ဢဝ်ၽႅၼ်ႇပၢႆႉႁူဝ်ဝႃႇႁႂ်ႈ ႁွင်ႉတႂ်ႈမိုဝ်းႁႂ်ႈ ၸင်ႇၵွႆႈဢဝ်သင်ႇၵၢၼ်းဝၢင်းတၢင်းၼိူဝ်ႁႂ်ႈၼႆ ႁႂ်ႈၼႆ ၵၢပ်ႈရႁၢၼ်း ရႁၢၼ်းၵေႃႈ ဢဝ်သင်ႇၵၢၼ်းၵႂႃႇ မိုဝ်းၶဝ်ၼႆႉ ၶဝ်ဢဝ်ၽႅၼ်ႇတီႈႁူဝ်ဝႃႇၶဝ်ၼႆႉ ႁွင်ႉဝႆႉ ၶဝ်ဢမ်ႇပၼ်တိူဝ်ႉၵၼ်။ မီးမႃးထုင်းၸမ်တႄႇမိူဝ်ႈၼၼ်ႉ။ ပေႃးထိုင်ဝၼ်းၼၼ်ႉၵေႃႈ ၵႂႃႇလူႇသင်ႇၵၢၼ်းၼႆႉ လူႇႁႄႉၵေႃႈ ဢမ်ႇသဵင်ႈလႆႈ။ ရႁၢၼ်း 500 ပႃးမႃး ဢဝ်ၵႂႃႇတၢင်းသင်ႇၵၢၼ်းၼႆႉ ဢမ်ႇပႆႇသဵင်ႈလႆႈ မီးထႅင်ႈၼမ်ၼႃႇ မီးတႄႉတႄႉ။ ၵူၼ်းသိုၵ်းဢၼ်ပႂ်ႉတူၺ်းၼၼ်ႉဝႃႈ သင်ႇၵၢၼ်းၼႆႉ သူပႃးမႃး ၼိုင်ႈၵေႃႉၼိုင်ႈၸုမ်ႇၵူၺ်း ၵၢပ်ႈရႁၢၼ်းပေႃးၸေး 500 ဢဝ်တႄႉ ဢမ်ႇသဵင်ႈလႆႈလႃႇ။ ၵူၼ်းသိုၵ်းသမ်ႉၵႂႃႇလၢတ်ႈၸဝ်ႈႁေႃၶမ်းၼႃႇ။ ၸဝ်ႈႁေႃၶမ်းထၢမ်ဝႃႈ ၸွင်ႇၶဝ်လႆႈယဝ်ႉသင်ႇၵၢၼ်းၼႃႇ။ မိူဝ်ႈၶဝ်မႃးတႄႉၵေႃႈ ပႃးမႃးၵေႃႉၸုမ်ႇၸုမ်ႇၼႆၸဝ်ႈ။ ၵူၺ်းၵႃႈ ၽိူဝ်ႇၵႂႃႇၵၢပ်ႈၵႂႃႇလူႇၼႆႉ ဢမ်ႇသဵင်ႈလႆႈၶႃႈ။ ရႁၢၼ်းၵေႃႈလႆႈၸေးပႃးဢဝ် သင်ႇၵၢၼ်းၵေႃႈ တိုၵ်ႉမီးထႅင်ႈၶႃႈၼႃႇ။ တႄႉတႄႉ ၶုၼ်ႁေႃၶမ်းၵေႃႈ ႁၼ်ဝႆႉၵႅင်ႈၵေႃႈ ၶုၼ်ႁေႃၶမ်းၸင်ႇ ၼင်ႈၼိူဝ်ပလၢင်ႇႁႂ်ႈၵေႃႈ ပႆမႃးလႃႈ မႃးထၢမ် သူၸဝ်ႈၸိူဝ်းၼႆႉ ပဵၼ်သူတေႃႇၵွင်းဢႃႈၼႆႉ သူၶႂ်ႈလႆႈသင် ၼႂ်းၵႃႈၼႃႈၼႆႉ မဵဝ်းဢၼ်ႁဝ်းၸဝ်ႈပၼ်လႆႈ ၸွႆႈလႆႈ ႁဝ်းတေပၼ်သူ ၸွႆႈသူ သူၶႂ်ႈလႆႈသင်ၼႆဝႃႈ။ ၶဝ်ၸဝ်ႈဝႃႈ ဢမ်ႇၶႂ်ႈလႆႈသင် လႆႈလူႇလႆႈတၢၼ်း သင်ႇၵၢၼ်းၸိူဝ်းၼႆႉၵေႃႈ ၸူမ်းၼႃႇယဝ်ႉၶႃႈၼႃႇ။ ဝၢႆးႁဵတ်းၼၼ် ၸဝ်ႈၶုၼ်ႁေႃၶမ်း ၸင်ႇၵွႆႈယွၼ်းႁူပ်ႉထူပ်းၸဝ်ႈပႃးၼႆႉ လႆႈဢုပ်ႇၵၼ်သေလႄႈ တင်ႈတႄႇၼၼ်ႉမႃးလႄႈ ၵူဝ်းၵွႆႇမႃးၼႆၶႃႈဝႃႈ။ ၼႆသေ ၼႂ်းလိၵ်ႈၼႂ်းလၢႆး တႅမ်ႈဝႆႉၸိူင်ႉၼၼ်ၼႃႇ။ ၵူၺ်းၵႃႈ တီႈၼႆႈၼႆႉ တီႈမိူင်းၼႆႉ တီႈၶႃႈယူႇၼႆႉ ပိူၼ်ႈၵူဝ်းၵွႆႇၵၼ်ၵူႈတီႈ သႅင်ႇၶၢႆတၢင်းၶၢႆ မီးၵူႈတီႈ လၢၼ်ႉၶၢႆတၢင်းၶၢႆ မီးၵူႈတီႈ ၸွမ်းႁိူၼ်းၸွမ်းႁေႃ မီးၵူႈတီႈၼႃႇ။ ပေႃးဝႃႈမၼ်း ႁႄႉၵင်ႈလႆႈ မဵဝ်းဢမ်ႇလီတင်းသဵင်ႈၼေႃႈ၊ ႁႄႉၵင်ႈလႆႈ မဵဝ်းဢမ်ႇလီတင်းသဵင်ႈ။ ဢၼ်ၼႆႉ ပေႃႈမႄႈပီႈၼွင်ႉႁဝ်း တီႈၶႃႈမိူဝ်းလႄႇ ႁႄႉၶႃႈမိူဝ်းႁၼ်ဝႃႈ ၼႃႇ ၵူၼ်းၼၢဝ်ၼမ်ၼႃႇ ၵူၼ်းပဵၼ်ၼမ်ၼႃႇၼႆႉ ပေႃးပဵၼ်ၼႆသမ်ႉ ၵႂႃႇပၢင်းသလႃႇမႃးႁႅၼ်းၽိူၼ်ႁႂ်ႈၼႆၼေႃႈ။ ဢၼ်ႁႅၼ်းၽိူၼ်ၵေႃႈမီး ဢၼ်သမ်းၶဵမ်ၵေႃႈပႃးႁႂ်ႈၼႆ။ ၵွပ်ႈပိူဝ်ႈၸိူင်ႉၼၼ် ၼင်ႇႁိုဝ်ႁဝ်းတေလႆႈယူႇလီၵိၼ်ဝၢၼ်ၼၼ်ႉ ဢၼ်ၼႆႉၵေႃႈမဵဝ်းၼိုင်ႈၶႃႈ။ ႁႂ်ႈယူႇလီၵိၼ်ဝၢၼ် ႁႂ်ႈသိုဝ်ႉၵၼ်ဝႆႉ ၵူႈႁေႃၵူႈႁိူၼ်းၼႃႇ။ ဢၼ်တီႈၶႃႈလၢတ်ႈၼႆႉ သိုဝ်ႉဝႆႉ မၼ်းပဵၼ်တွင်းၶႃႈၼႃႇ၊ သိုဝ်ႉဝႆႉပဵၼ်တွင်း ဝႆႉၸပ်းႁေႃၸပ်းႁိူၼ်း ပေႃးၵႂႃႇတၢင်းၵေႃႈ ဢဝ်ၸပ်းတူဝ်ၵႂႃႇၼႃႇ။ မၼ်းပဵၼ်လွင်ႈလီ မၼ်းပဵၼ်မဵဝ်းလီၼႃႇ။ ၵူၼ်းႁဝ်းၶႃႈၼႆႉ ဢၼ်လႂ်လႄႈ ယူႇလီၵိၼ်ဝၢၼ် ႁဝ်းၵေႃႈလူဝ်ႇဢဝ်မႃးၸွႆႈၼႃႇ။ မၼ်းပဵၼ်ဢၼ်ၸွႆႈႁဝ်း။ ပေႃးႁဝ်းၶႃႈ ႁဵတ်းႁိူၼ်းၵေႃႈႁဵတ်းလီယဝ်ႉ၊ မၢင်ၵေႃႉၼႆႉ ၼႃႈၵၢၼ်ၵေႃႈၶႅမ်ႉၸႃႉ ႁႃငိုၼ်းၵေႃႈၵတ်ႉၼႃႇ ႁႃငိုၼ်းၵေႃႈလႅတ်းၼႃႇ ၵႆႉၼႃႇ ၼႃႇ။ ၵူၺ်းၵႃႈ ႁဵတ်းယူႇလၢႆပီမိူင်းၵေႃႈ မိူဝ်ႈလႂ်ၵေႃႈသမ်ႉ ဢမ်ႇပဵၼ်ၵူၼ်းမၢၵ်ႈၵူၼ်းမီးလႆႈၼႆ။ ႁဝ်းလူဝ်ႇတူၺ်း ၵူႈမဵဝ်းၵူႈမဵဝ်းၶႃႈ။ တူၺ်းႁိူၼ်းၼႃႇ သင်ပႆႇမႅၼ်ႈ ၶေႃႈမႄးႁႂ်ႈမႅၼ်ႈ။ ပေႃးမႅၼ်ႈၵူႈမဵဝ်းယဝ်ႉ ၸိူင်ႉၼင်ႇလုင်းသြႃႇ လၢတ်ႈၼႄၼႆႉ ၼႆႉၵေႃႈႁဵတ်းၸွမ်း။ ပေႃးႁဵတ်းၸွမ်းၼႆ မၼ်းတေလီၶိုၼ်ႈ မၼ်းတေယူႇလီၵိၼ်ဝၢၼ် လွတ်ႈၽေး။ ၽေးဢၼ်ပိူၼ်ႈၼိၵ်ႈၼၢမ်ႇၵေႃႈ ဢမ်ႇတိူဝ်ႉႁဝ်းလႆႈ။ ၽေးဢၼ်ပိူၼ်ႈၵျၢမ်ႇ ဝူဝ်းတွၵ်ႇဝႃႈ ဢတၢတ်ႈဢမွင်းဝႃႈ ၽီၽဵတ်ႇ ၽီၽိူဝ်ႉဝႃႈ ၸိူဝ်းၼၼ်ႉ ဢမ်ႇႁဵတ်းႁဝ်းလႆႈသေမဵဝ်းၼႃႇ။ ဢၼ်ၼႆႉ လုင်းသြႃႇၵေႃႈ ယူႇတီႈၼႆႈသေလႄႈ ၸီႉၼႄသူၸဝ်ႈၼႃႇ ႁၼ်လွင်ႈတႄႉမၼ်း ႁၼ်ဢၼ်ၸိုဝ်ႈဢၼ်ၸႂ်ႈမၼ်း ႁၼ်ဢၼ်ၶႅမ်ႉမၼ်းသေ ဢဝ်မႃးတၢင်ႇလၢတ်ႈၼႄ ၽူႈထွမ်ႇငိၼ်းႁဝ်းၶဝ်တင်းလၢႆ။ ဢၼ်ၼႆႉၵေႃႈ ႁႂ်ႈလႆႈဢဝ်ဝႆႉၸပ်းတူဝ်ၸပ်းၶိင်းၵၼ် ဝႆႉၸပ်းႁေႃၸပ်းႁိူၼ်းၵၼ် ပုၼ်ႈတႃႇလီယဝ်ႉလီထႅင်ႈၼႃႇ ၶႅမ်ႉယဝ်ႉၶႅမ်ႉထႅင်ႈ ႁႂ်ႈယူႇလီၵိၼ်ဝၢၼ်ၼႃႇ။ လွင်ႈယူႇလီၵိၼ်ဝၢၼ်ၼႆႉ ထီႉၼိုင်ႈၵႃႈ။ ပေႃးယူႇလီၵိၼ်ဝၢၼ်ယဝ်ႉၵေႃႈ ႁႂ်ႈၼႃႈၵၢၼ်ႁႂ်ႈၶႅမ်ႉ ၼႃႈၵၢၼ်ႁႂ်ႈၶိုၼ်ႈယႂ်ႇမႂ်ႇသုင် ၼႃႈၵၢၼ်ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ၼႆႉပဵၼ်ထီႉသွင်ၼေႃႈ။ ထီႉၼိုင်ႈ ႁႂ်ႈယူႇလီၵိၼ်ဝၢၼ်ၼၼ်ႉၼႃႇ ၼႃႇ။ ၸဝ်ႈပႃးၼႆႉ တီႈမိူင်းတႆးၶႃႈၵေႃႈ သူင်ႇမိူဝ်းဝႆႉတီႈပၢင်လူင်ၶႃႈ။ ပေႃးၽႂ်ၶႂ်ႈလႆႈၼႆၵေႃႈ သင်ႇမႃးတီႈမိူင်းတႆးၵေႃႈ မီးတီႈပၢင်လူင်ၼႃႇ။ ပေႃးယူႇတီႈမိူင်းထႆးၵေႃႈ မႃးပူႇၸႃႇၼႃႇ တီႈၶႃႈၵေႃႈမီးဝႆႉယူႇၼႃႇ။ ၼႆၶႃႈ။ ယဝ်ႉၵေႃႈ ပေႃႈမႄႈပီႈၼွင်ႉႁဝ်းၶဝ် ဢၼ်ၶႂ်ႈလႆႈဢၢင်ႈတိတ်းၽၵ်းတူ ဢၼ်ထူဝ်းမႃးမိူဝ်ႈၵၢင်ဝၼ်းၵေႃႈ သင်ႇမိူဝ်းတီႈပၢင်လူင်ၶႃႈလႃႈၼႃႇ၊ သင်ႇတီႈပၢင်လူင် ပေႃးဝႃႈသူၸဝ်ႈယူႇမိူင်းတႆး ပေႃးပွင်ၵႂႃႇလႆႈပႆလႆႈ ပေႃးသဵၼ်ႈတၢင်းၵႂႃႇၸူးၵၼ်ငၢႆႈယဝ်ႉၵေႃႈ တွင်ႈၵွႆႈမႃးသိုဝ်ႉတီႈပၢင်လူင်ၶႃႈၼႃႇ။ တီႈဢၼ်ၶႂ်ႈလႆႈဝႃႈ ဢၢင်ႈတိတ်းၽၵ်းတူၼႆႉ မီးၶႃႈ တီႈပၢင်လူင်မီး၊ ဢၼ်သူင်ႇမိူဝ်းဝႆႉတီႈပၢင်လူင် ဢၢင်ႈတိတ်းၽၵ်းတူၵေႃႈမီး၊ ယဝ်ႉၵေႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း၊ ယဝ်ႉၵေႃႈ ၸဝ်ႈၶုၼ်သၢင်ႁူဝ်ၸၢင်ႉၼႃႇ၊ ၸဝ်ႈၵႃလူၼ်ႇ ၸိူဝ်းၼႆႉၼႃႇ၊ ၸဝ်ႈၵႃလူၼ်ႇ ၸဝ်ႈၵႃလူၼ်ႇၼႆႉ ၸဝ်ႈၵႃလူၼ်ႇၼႆႉ ပေႃးၵူဝ်းၵႂၢႆႇၼႆႉ ၵႃလူၼ်ႇၼႆႉသမ်ႉ ပေႉလွင်ႈလိူတ်ႇမႆႈၵူႈမဵဝ်းၼႆၶႃႈဝႃႈ ၵႃလူၼ်ႇၼႆႉ။ လွင်ႈလိူတ်ႇလွင်ႈမႆႈ ဢၼ်ပေႃးဝႃႈ ပေႃးႁိူၼ်းႁဝ်းၼႆႉ ယူႇၼႂ်းမႆႈၼႃႇ ၼႃႇ၊ ပေႃးတီႈယူႇႁဝ်းၼႆႉမႆႈၼႃႇ မိူၼ်ၸိူင်ႉဝႃႈ ႁိူၼ်းႁဝ်းၶႃႈၼႆႉ ဢမ်ႇၶႂ်ႈယူႇဢေႃႈ၊ ပေႃးယူႇတီႈႁိူၼ်းၼႆႉ ၸႂ်မႆႈၸႂ် ဢၼ်ၸႂ်ႁွၼ်ႉၸႂ်မႆႈၼႃႇ ၸႂ်ႁူတ်းႁိတ်းႁူတ်းႁတ်း ၸႂ်မႆႈၼႃႇ။ ပေႃးယူႇတီႈႁိူၼ်းၼႆႉ ပေႃးဢွၵ်ႇႁိူၼ်းၵႂႃႇၼႆႉ ၸႂ်ၼႆႉသမ်ႉမႆႈဢဝ်ဢေႃႈ ႁိူၼ်းႁဝ်းၼႆႉ မၼ်းပဵၼ်မႆႈၼႆႉ။ ပေႃးမီးၸိူင်ႉၼၼ်ၼႆႉ ပိူၼ်ႈသိုဝ်ႉၵႃလူၼ်ႇ မိူဝ်းဝႆႉတီႈႁိူၼ်းၼႃႇ။ ၵႃလူၼ်ႇ ႁဝ်းၶႃႈၵေႃႈ ၵူဝ်းၵႂၢႆႇဝႆႉ ၵႃလူၼ်ႇၼႆႉၼႃႇ။ ၵႃလူၼ်ႇၼႆႉၵေႃႈလီ မၼ်းပေႉ လွင်ႈလိူတ်ႇလွင်ႈမႆႈၼႆၶႃႈဝႃႈ။ ပေႃးဝႃႈႁိူၼ်းလႂ်မီးတၢင်းမႆႈၼမ် တၢင်းမႆႈလွင်ႈၸႂ်ၵေႃႈလီ တၢင်းမႆႈလွင်ႈတၢင်ႇမဵဝ်းၵေႃႈလီ တၢင်းမႆႈလွင်ႈဢၼ် ၵူႈလွင်ႈလွင်ႈ ပျႃႉသၼႃႇၼမ်ၼႃႇ လွင်ႈလိူတ်ႇလွင်ႈမႆႈၼမ်ၼႃႇ ပေႃးၼႆၵေႃႈ ဢၼ်ၼႆႉၵေႃႈ ပူႇၸႃႇၵႃလူၼ်ႇႁေ ၵႃလူၼ်ႇၼႆႉ တီႈမိူင်းထႆးၼႆႉ ၶဝ်ဢဝ်ၵူဝ်းၵႂၢႆႇဝႆႉတီႈသုင်တီႈမျၢတ်ႈၶႃႈၼေႃႈ။ ဢၼ်ၼႆႉၵေႃႈ ၵူဝ်းၵႂၢႆႇဢဝ်ၵေႃႈ ၵတ်းယဵၼ်ၶႃႈၼႃႇ။ ပေႃးႁိူၼ်းလႂ်မီးတၢင်းမႆႈ မႆႈၼမ်ၼႃႇၼၼ်ႉၵႃႈ မဵဝ်းမႆႈၵူႈမဵဝ်းမဵဝ်းၼၼ်ႉၼမ်ၼႃႇၵေႃႈ သိုဝ်ႉၸဝ်ႈၵႃလူၼ်ႇသႂ်ႇဝႆႉၼႆၶႃႈၼေႃႈ။ ႁဵတ်းၸဝ်ႈၼိုင်ႈ ၵႃလူၼ်ႇၼႆႉၵေႃႈ ဢမ်ႇလႆႈတၢင်ႇဢီႈသင်ၵေႃႈ လွင်ႈလူလွင်ႈဝႆႈၵေႃႈ ဢမ်ႇမီးသင် မီးၼမ်ႉၵတ်းႁႂ်ႈၵွၵ်းၵၼ်ၼၼ်ႉၼႃႇ ၵႆႉၵႆႉလႅၵ်ႈပၼ်ၼမ်ႉၵတ်း ၵူဝ်မုၼ်ႈၼႃႇ။ ပေႃးႁဝ်းၵႆႉလႅၵ်ႈ မၼ်းတေဢမ်ႇမီးမုၼ်ႈ ဝၼ်းၼိုင်ႈသွင်ဝၼ်း ႁဝ်းၵေႃႈလႅၵ်ႈႁေ သွင်သၢမ်ဝၼ်း ႁဝ်းၵေႃႈလႅၵ်ႈႁေ။ ပေႃးႁဝ်းပွႆႇႁႂ်ႈၼမ်ႉႁႅင်ႈတႄႉ မၼ်းၵေႃႈဢမ်ႇလီ။ ၼမ်ႉၼၼ်ႉ ယႃႇႁႂ်ႈယွမ်းၵႃႈ ႁႂ်ႈသႂ်တႃႇသေႇ ႁႂ်ႈတဵမ်ၵွၵ်းဝႆႉတႃႇသေႇ။ ပေႃးသွင်သၢမ်ဝၼ်း ႁဝ်းၵေႃႈတူၺ်း ၵူဝ်မူတ်ႉမႃးတူၵ်းႁႂ်ႈ ၵူဝ်မုၼ်ႈမႃးတူၵ်းႁႂ်ႈၼႃႇ။ ပေႃးပဵၼ်လႆႈၵေႃႈ လႅၵ်ႈၵူႈဝၼ်းဢႃႈ ဝၼ်းပွၵ်ႈ ဝၼ်းပွၵ်ႈ လႅၵ်ႈၵူႈဝၼ်း ၶႅၼ်းလီဢႃႈၼႃႇ။ ဢၼ်ၼႆႉၵေႃႈ ၵႃလူၼ်ႇငိုၼ်း ၵႃလူၼ်ႇၶမ်းၼႆႉ ဢၼ်တီႈမိူင်းထႆးၼႆႉ ၶဝ်ဢဝ်သႂ်ႇတီႈႁၢင်ႈငိုၼ်းၶဝ်ၼၼ်ႉၼႃႇၼေႃႈ ၵႃလူၼ်ႇၼႆႉ။ ပေႃးတူၺ်းၼႂ်းသိုၵ်းပိုၼ်း ဢၼ် မၼ်းယူႇၼိပ်ႉပၢၼ်ႇ ယူႇၼိပ်ႉပၢၼ်ႇၸၼ်ႉႁင်းၵူၺ်းၶႃႈ ၵႃလူၼ်ႇၼႆႉ။ ၵႃလူၼ်ႇၼႆႉ ယူႇၸၼ်ႉႁင်းၵူၺ်းၶႃႈ။ ၶုၼ်သိၵျႃးၼႆႉ ယူႇၸၼ်ႉႁင်းၵူၺ်းၶႃႈ။ ၵႃလူၼ်ႇၼႆႉ တင်းၶုၼ်သိၵျႃးၼႆႉ ၶဝ်ယၢမ်ႈၸၢမ်းပိင်ႇၺႃႇၵၼ်ပွၵ်ႈၶႃႈဝႃႈ။ ၸၢမ်းၵႂႃႇၸၢမ်းမႃး ၸၢမ်းၵႂႃႇၸၢမ်းမႃးၼႆႉ ၽႂ်ဢမ်ႇပေႉၽႂ်။ ၵမ်းၼႆႉ ၵႃလူၼ်ႇၼႆႉ ၸင်ႇဝႃႈ ၶႃႈႁဝ်း ဢမ်ႇယၢမ်ႈၺႃးၵူၼ်းၵႄႇမိူၼ်ၸဝ်ႈႁဝ်းၼႆႉ ၸဝ်ႈႁဝ်းၸိုဝ်ႈဝႃႈႁိုဝ်လႃႇၼႆ။ မၼ်းၸဝ်ႈၸင်ႇလၢတ်ႈဝႃႈ ႁဝ်းၼႆႉပဵၼ်ၶုၼ်သိၵျႃးဢေႃႈၼႆ။ ဢေႃႈ လႆႈႁူႉၸၵ်းၸိုဝ်ႈႁဝ်း လႆႈႁူႉၸၵ်းၸိုဝ်ႈၸဝ်ႈႁဝ်း ယိၼ်းၸူမ်း ၶွပ်ႈၸႂ် တီႈလႆႈႁူႉၸၵ်းၸိုဝ်ႈၸဝ်ႈႁဝ်း ၸင်ႇထူၺ်ႈဢဝ်ၶူၼ်ႁႂ်ႈပၼ်ၶုၼ်သိၵျႃးသဵၼ်ႈၼိုင်ႈၼႆဝႃႈ ၼႂ်းသိုၵ်းပိုၼ်းၼႃႇ။ ၵမ်းၼႆႉ ၶုၼ်သိၵျႃးၼႆႉ ၸင်ႇဝႃႈ ပေႃးၵႂႃႇလႂ်ၼႆ ၶုၼ်သိၵျႃးၼႆႉ ယိပ်းဝႆႉ ၶူၼ်ၼူၵ်ႉ တႃႇသေႇၶႃႈ။ ၶုၼ်သိၵျႃးၼႆႉ တေယိပ်းဝႆႉ ၼႂ်းမိုဝ်းၼၼ်ႉ တေမီးၶူၼ်ၼူၵ်ႉၼိုင်ႈသဵၼ်ႈၼႃႇ။ တေႃႇထိုင်တေႃႈလဵဝ်ၶႃႈၼႃႇ ပေႃးႁၼ်ႁၢင်ႈၶုၼ်သိၵျႃးၼႆႉ တေႁၼ်မၼ်းယိပ်းဝႆႉၼၼ်ႉ ပဵၼ်ၶူၼ်ၼူၵ်ႉၵႃလုၼ်ႇၼႆၶႃႈၼႃႇ။ ၵႃလုၼ်ႇတင်းၶုၼ်သိၵျႃးၼႆႉ ၶဝ်ယၢမ်ႈၸၢမ်းၼမ်ႉၵတ်ႉၵၼ်ပွၵ်ႈၼိုင်ႈ ၵူၺ်းၵႃႈ ၸၢမ်းၵႂႃႇၸၢမ်းမႃးၼႆႉ ၽႂ်ၵေႃႈဢမ်ႇပေႉၽႂ် လႄႈ ၸဝ်ႈၵႃလုၼ်ႇၼႆႉ ၸင်ႇဝႆႈၶုၼ်သိၵျႃး ႁႄႉဝႃႈ ၶႃႈႁဝ်းၶႂ်ႈယွၼ်းႁူႉၸၵ်းၸိုဝ်ႈၸဝ်ႈႁဝ်းၵူၺ်း ၸဝ်ႈႁဝ်းၼႆႉ ၵျႃႉၼႃႇ ၸိုဝ်ႈဝႃႈႁိုဝ်လႃႇၼႃႇ။ ႁဝ်းၸိုဝ်ႈၶုၼ်သိၵျႃး ၼႆဝႃႈ။ ပေႃးဝႃႈၼၼ် လႆႈႁူႉၸၵ်းၵေႃႈ ၸင်ႇၵွႆႈႁဵတ်းတီႈမၢႆတီႈတွင်း ၸၼ်ဢဝ်ၶူၼ်သဵၼ်ႈႁႄႉ လူႇဝႆႉၶုၼ်သိၵျႃးၼႆၶႃႈဝႃႈ။ တႄႇဝႃႈ ၵႃလုၼ်ႇၼႆႉမၼ်း ပေႃးၽႂ်လွင်ႈ မီးလွင်ႈလိူတ်ႇမႆႈၼႃႇ ႁႂ်ႈၵူဝ်းၵႆႇၼိုင်ႈသူႇၼႃႇ မီးသူႇၼႆႉ ပေႃးသူႇလဵဝ်ၵေႃႈပေႃးၼႃႇ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၵေႃႈ ၼိုင်ႈႁိူၼ်း ႁႂ်ႈမီးဝႆႉတီႈၵေႇသုတ်းၼိုင်ႈသူႇ။ ၵူၺ်းၵႃႈ ဢဝ်ႁွႆၶေႃးၵေႃႈလႆႈ ဢၼ်မီး ဢၼ်လဵၵ်ႉလဵၵ်ႉၼၼ်ႉၼႃႇ ဢဝ်ႁွႆၶေႃးၵေႃႈလႆႈယူႇ။ ၵႃလုၼ်ႇၵေႃႈမိူၼ်ၵၼ်ၼႃႇ ၵႃလုၼ်ႇၵေႃႈ ႁွႆၶေႃးၵေႃႈလႆႈ ဢဝ်ဝႆႉတီႈႁိူၼ်းသူႇႁေ ဝႆႉၸပ်းတူဝ်တႃႇႁွႆၶေႃးၼႆၵေႃႈလႆႈၼႃႇ။ ႁိူၼ်းၼႆႉ ပေႃးတႃးသီသင် တေမီးလၢပ်ႈၶႃႈလႃႇ။ ႁိူၼ်းၼႆႉ တႃးသီသင်ၵေႃႈလႆႈဢႃႈ လုၵ်ႈဢိူၺ်း၊ ၵူၺ်းၵႃႈ ယႃႇပေတႃးသီလမ်ၼႃႇ၊ ယႃႇပေတႃးသီလမ်။ ၵမ်းၼႆႉ တွင်ႈယၢမ်းပေႃးႁႃႉ၊ ယၢမ်းပေႃးတဵမ်မူတ်းလႄႈ။ ၵမ်းၼႆႉ တေဢၢၼ်ႇၼႄလွင်ႈထၢတ်ႈၼႃႇ၊ လွင်ႈတႃးသီႁိူၼ်း။ တွင်းဝႆႉလီလီၼႃႇ။ ထၢတ်ႈသီၶဵဝ်ၼႃႇ၊ ထၢတ်ႈသီၶဵဝ် ဢမ်ႇမႅၼ်ႈၵၼ်တင်းထၢတ်ႈသီလိူင်။ တီႈပွင်ႇမၼ်းပွင်ႇဝႃႈ ထၢတ်ႈသီၶဵဝ်ၼႆႉ ပဵၼ်ထၢတ်ႈမႆႉ၊ ထၢတ်ႈသီလိူင်ၼႆႉ ပဵၼ်ထၢတ်ႈလိၼ်။ ၵွပ်ႈပိူဝ်ႈဝႃႈ မႆႉၼၼ်ႉ လူတ်ႇဢဝ်လိၼ်ၼၼ်ႉၼႆႉ မိူဝ်းၵိၼ်ပႅတ်ႈမူတ်း ၼႆလႄႈ ၶဝ်ဢမ်ႇမႅၼ်ႈၵၼ်ၼႆၶႃႈဝႃႈ။ ပေႃးတႃးသီႁိူၼ်းၼႆႉ သီၶဵဝ်တင်းသီလိူင်ၼႆႉ ယႃႇပေတႃးၸပ်းၵၼ်ၼႃႇ၊ မၼ်းဢမ်ႇမႅၼ်ႈၵၼ်၊ မၼ်းပဵၼ်သီယၢၼ်ႇသူႇၵၼ်ၼၼ်ႉၼႃႇ။ ပေႃးပဵၼ်ယၢၼ်ႇသူႇၵၼ် ဢဝ်ဝႆႉၸပ်းၵၼ်ၼႆ ၵမ်းၵူၼ်းၼႂ်းႁိူၼ်း တေဢမ်ႇထုၵ်ႇၵၼ်ၼႃႇ။ သီဢၼ်ၼႆႉ မၼ်းဢမ်ႇမႅၼ်ႈၵၼ်ၼႃႇ။ သီသင်ႁႂ်ႈမႅၼ်ႈၵၼ်သမ်ႉ ၼႃႇ။ ပေႃးၶႂ်ႈႁူႉဝႃႈ သီလႂ်ႁႂ်ႈမႅၼ်ႈၵၼ်ၼႆ သီ သီၶမ်း ၼႃႇ သီၶမ်း သီၶမ်းၼႆႉ မိူၼ်ၼင်ႇသီၶၢဝ်ၼႆႉ ပိူၼ်ႈႁွင်ႉသီၶမ်း၊ သီၶၢဝ်ၵူႈမဵဝ်းၵူႈမဵဝ်းၼႆႉၼႃႇ ဢၼ်ၼႆႉပဵၼ်သီထၢတ်ႈၶမ်းဢၼ်ၼႆႉ။ ပေႃးသီၶၢဝ်ၵူႈမဵဝ်းၵူႈမဵဝ်းၼႆႉ ဢၼ်ၼႆႉၵႂႃႇၸပ်းလေႃး သီၶွင်ႇၶွင်ႇၼႆႉၼႆႉ လီၶႃႈဢေႃႈ။ ပေႃးဝႃႈသီၶွင်ႇၼၼ်ႉ ၸပ်းလေႃးၵၼ်ဢိတ်း မၼ်းတေဢမ်ႇၶၢဝ်တႄႉတႄႉၼႃႇ။ ၵွပ်ႈဝႃႈထၢတ်ႈၶဝ်မႅၼ်ႈၵၼ် မၼ်းတေတႅမ်ႈဢၼ်တေၼႆႉ ၼႄဝႆႉဝႃႈ သီၶၢဝ် တႄႉမႅၼ်ႈသီၶွင်ႇၼႆၶႃႈၼႃႇ၊ သီၶၢဝ်မႅၼ်ႈသီၶွင်ႇ။ ပေႃးသီလိူင်ၼႃႇ ပေႃးသီလိူင်တၢၼ်ႇတၢၼ်ႇ မိူၼ်ၸိူင်ႉၼင်ႇ တူၺ်းဢဝ် သီလႅင်တင်းသီလိူင်ၼႆႉ ပေႃးသႂ်ႇၸွမ်းၵၼ်ၼႆ လႅပ်ႈၵျၢင်ႉ ဢၼ်ၼၼ်ႉၼႃႇ။ ပေႃးဢဝ်ပသူမ် ပေႃးဢဝ်ၼူၵ်ႉလေႃးၵၼ်သမ်ႉ မၼ်းဢွၵ်ႇမႃးသီၶွင်ႇၶႃႈၼၼ်ႉ သွင်မဵဝ်း။ မိူၼ်ၼင်ႇဢလၢမ်ႇမိူင်းၶႄႇၼၼ်ႉၼႃႇ လိူင်တင်းလႅင်ၼၼ်ႉ ထၢတ်ႈမႅၼ်ႈၵၼ်။ ၵူၺ်းၵႃႈ ပေႃးဢဝ်သီသွင်ဢၼ်ၼႆႉ မႃးသႂ်ႇလေႃးၵၼ် တေဢွၵ်ႇမႃးပဵၼ်သီၶွင်ႇ။ ႁိူၼ်းၼႆႉ ဢၼ်တီႈဢမ်ႇလီတႃးၼႆႉတႄႉ သီလမ်ၵူၺ်းၵေႃႈ ႁၢမ်ႈဝႆႉသီလမ်။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ၼႃႇ သီၶဵဝ် ၶဝ်ၵေႃႈ ဢမ်ႇတႃးၵၼ်ၶႃႈ ဢမ်ႇတႃးၵၼ်သီၶဵဝ်။ ႁဵတ်းသင်လႄႈ ဢမ်ႇတႃးသီၶဵဝ်ၼႆတႄႉ ပေႃးသီလမ်ၼႆႉ မၼ်းပဵၼ်ထၢတ်ႈလိၼ် ၼႃႇ ပိူၼ်ႈတႃးပဵၼ်ထၢတ်ႈၵူၼ်းတၢႆၼႆဝႃႈ။ ပေႃးသီၶဵဝ်သမ်ႉ ႁဵတ်းသင်ၼႆၼႆႉ ပေႃးႁိုင်မႃးသီၶဵဝ်ၼႆႉ မၼ်းႁဵတ်းႁႂ်ႈသီၼၼ်ႉပဵၼ်ယေႃးၵႃႇ ပဵၼ်ယေႃးၵႃႇ သီၶဵဝ်ၼႆႉၼႃႇ ပေႃးႁိုင်မႃးပဵၼ်ယေႃးၵႃႇ ပဵၼ်ယေႃးၵႃႇယဝ်ႉၵေႃႈ ၵူၼ်းၼႆႉသမ်ႉ ပေႃးၵႂႃႇတိူဝ်ႉၺႃးၼႆၵေႃႈ တေမီးၸိူဝ်ႉ တီႈ ပဵၼ်မႃးတီႈသီၼၼ်ႉၼႃႇၼႃႇ ပဵၼ်ၸိူဝ်ႉယေႃးၵႃႇၶိုၼ်ႈမႃးၼႆႉ သီဢၼ်ၼႆႉ ဢမ်ႇလီတႃးၼႆႉ ဢၼ်တီႈပိူၼ်ႈလႄႉၵၼ်တႃးၵႃႈ ဢမ်ႇလီတႃးၵေႃႈဝႃႈ ဢမ်ႇလႄႉၵၼ်တႃးၼႆႉ မီးယူႇသီလမ်ႁေ သီၶဵဝ်ဢၼ်ၼႆႉၶႃႈ ၼႃႇ။ ပေႃးဢဝ်ၸၢႆး ထုင်းၸၢမ်ႇတႆးႁဝ်းၶႃႈ ဝၼ်းတိတ်ႉၼႆႉ ပဵၼ်သီလႅင်ၼႆႉၼေႃႈ။ ဝၼ်းတိတ်ႉ ပေႃးပဵၼ်ၵူၼ်းဝၼ်းတိတ်ႉၼႆႉ ပဵၼ်သီလႅင်။ ပေႃးပဵၼ်ၵူၼ်းဝၼ်းၸၼ် သမ်ႉပဵၼ်သီၶၢဝ်။ ပေႃးပဵၼ်ၵူၼ်းဝၼ်းဢင်းၵၢၼ်း သမ်ႉပဵၼ်သီၶွင်ႇ။ ပေႃးပဵၼ်ၵူၼ်းဝၼ်းပုတ်ႉ ၼႃႇ ဝၼ်းပုတ်ႉၼႆႉ သီၶဵဝ်။ ၵူၺ်းၵႃႈ ပေႃးဝႃႈပိူၼ်ႈဝႃႈ ဢမ်ႇလီတႃးႁိူၼ်းၼႆၵေႃႈ လူဝ်ႇၵႂႃႇဢဝ်ဝၼ်းထွၵ်ႈၼၼ်ႉၼႃႇ။ ဝၼ်းထွၵ်ႈ ဝၼ်းၸၼ်သမ်ႉ ပဵၼ်သီၶၢဝ်ၶိုၼ်ႈၶႃႈ တႃးသီၶၢဝ်ၶိုၼ်ႈ။ ႁဝ်းၵႂႃႇသိုဝ်ႉလူတ်ႉသိုဝ်ႉၵႃးၵေႃႈ မိူၼ်ၵၼ်ၼႃႇ။ ႁဝ်းၵေႃႈ ပေႃးဝၼ်းႁဝ်းဢမ်ႇလီၼႆၵေႃႈ ႁဝ်းဢဝ်ဝၼ်းထွၵ်ႈႁဝ်းၶိုၼ်ႈၼႃႇ။ ဝၼ်းတိတ်ႉသီလႅင် ဝၼ်းၸၼ်သီၶၢဝ် ဝၼ်းဢင်းၵၢၼ်းသီၶွင်ႇ ဝၼ်းပုတ်ႉသီၶဵဝ် ဝၼ်းၽတ်းၼႃႇ သီလိူင် ဝၼ်းသုၵ်းသီၾႃႉ ဝၼ်းသဝ်သီလမ် ၼႆၼႃႇၶႃႈ။ ပေႃးဝႃႈ ၵူၼ်းဝၼ်းသဝ်ၼႆႉ ႁမ်ႉသီလမ် ပိူၼ်ႈပၼ်တႃးႁိူၼ်း ပိူၼ်ႈလီတႃးဝႃႈၼႆၵေႃႈ ႁဝ်းသမ်ႉလူဝ်ႇၵႂႃႇဢဝ်ဝၼ်းတီႈမႅၼ်ႈႁဝ်းၼၼ်ႉၼႃႇ ၼႃႇ ဢၼ်တီႈမႅၼ်ႈတင်းဝၼ်းသဝ် တီႈဝၼ်းဢၼ်ထုၵ်ႇၸွမ်းႁဝ်းၼၼ်ႉ ဢၼ်မၼ်းမႅၼ်ႈႁဝ်း ဢၼ်ထွၵ်ႈႁဝ်းၼၼ်ႉ ႁဝ်းၵေႃႈၶိုၼ်းၵႂႃႇဢဝ်သီၶၢဝ်မႃးတႃး ၼႃႇ။ သီၶၢဝ်ၼႆႉ ၶဝ်ႁွင်ႉဝႃႈပဵၼ်ထၢတ်ႈၶမ်းၼႃႇၶႃႈ။ မၼ်းၽိတ်းၽႂ် သီၶၢဝ်ၼႆႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉသမ်ႉ ပေႃးဝႃႈမီး ပေႃးမီးတီႈၼႃႇ ပေႃးမီးတီႈၼႆႉ ႁႂ်ႈလဵင်ႉပႃ ပေႃးၽႂ်လဵင်ႉပႃ ၶၢဝ်ၶၢဝ်လႅင်လႅင် လမ်လမ်ၼၼ်ႉ တေႃႈလဵဝ်ၼၼ်ႉ ပိူၼ်ႈ ပေႃးတီႈမိူင်းထႆးၼႆႉ ၶဝ်ႁွင်ႉပႃၶၢပ်ႈ ဢၼ်ဝႃႈၼၼ်ႉၼႃႇ။ ပေႃးမီးတီႈၵႃႈ ပေႃးမီးတီႈလဵင်ႉ လဵင်ႉၸိူင်ႉၼႆၼႆႉ ၼႂ်းၵျၢမ်းၼႆႉ ၶဝ်တႅမ်ႈဝႃႈ မၼ်းတၢႆတၢင်ၸဝ်ႈ ၶဝ်ဝႃႈ မၼ်းတၢႆတၢင်ၸဝ်ႈ။ သင်ဝႃႈ ႁဝ်းလဵင်ႉဝႆႉပႃမဵဝ်းၼႆႉ ၼႃႈႁိူၼ်းႁဝ်းၼႆႉၼႃႇ ပေႃးႁဝ်းလဵင်ႉဝႆႉ ႁဵတ်းဢၢင်ႇၼမ်ႉလဵၵ်ႉလဵၵ်ႉၵၼ် ႁႂ်ႈလၢင်ႉလဵင်ႉဝႆႉ ႁႂ်ႈၵေႃႈသဵပ်ႇဢွၵ်ႉသီႇၵျႅၼ်ႇပၼ် ႁႂ်ႈလိူတ်ႇပွၵ်ႈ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 ၼႃႇ။ ပေႃးဝႃႈ ၸဝ်ႈႁိူၼ်းၼၼ်ႉ မီးၵိင်းတၢႆၼႆၼႃႇ ပႃၼၼ်ႉတၢႆတႅၼ်းၶႃႈ။ ၸဝ်ႈႁိူၼ်းတၢႆ။ ၵူၺ်းၵႃႈ ပေႃးၵူၼ်းၼႂ်းႁိူၼ်းၼႆႉ တေမီးၽေးဢၼ်ပိူၼ်ႈမႃးပွႆႇသႂ်ႇမႃးၼႆႉ ဢမ်ႇၼၼ်ၵေႃႈ ၽေးၼႆႉ လုၵ်ႉတီႈၽႃႉမႃးၼႆႉ တီႈၽီမႃးၼႆႉ တီႈသင်မႃးၼႆႉ ပႃၼၼ်ႉၼႃႇ တၢႆတၢင်ၵႂႃႇၵမ်းလဵဝ်ၶႃႈဝႃႈ တၢႆတၢင်ၵူၼ်း။ ပေႃးႁဝ်းလုၵ်ႉမႃးတူၺ်းၵၢင်ၼႂ် ပႃတၢႆၼႆႉ ပွင်ႇဝႃႈ ႁဝ်းမီးပိူၼ်ႈႁဵတ်းဢမ်ႇလီတီႈႁဝ်းယဝ်ႉ ပႃၼၼ်ႉတၢႆတၢင်ၶႃႈ။ ႁဝ်းၵေႃႈၵဵပ်းဢဝ်ပႃၼၼ်ႉ ၵႂႃႇၽင်လီလီႁေ ၼႆႉ ၶိုၼ်းၵႂႃႇသိုဝ်ႉမႃးသႂ်ႇမႂ်ႇထႅင်ႈ။ ဢၼ်ၼႆႉ ပႃဢၼ်တၢႆတၢင်ၵူၼ်း မီးယူႇသွင်မဵဝ်းၶႃႈ ၼႃႇ မီးယူႇသွင်မဵဝ်း။ တႃႇမဵဝ်းၼႆႉ ၶဝ်ႁွင်ႉဝႃႈ ပႃမင်းၵွၼ်း ၼႃႇ။ တီႈမိူင်းတႆးတႄႉ ၶႃႈဢမ်ႇႁူႉဝႃႈ ႁွင်ႉပႃသင်။ တႄႇဝႃႈ တီႈမိူင်းထႆး ၶဝ်ပႃမင်းၵွၼ်း။ ဢၼ်ၼႆႉၵေႃႈ တၢႆတၢင်ၸဝ်ႈ။ ဢၼ်ၼႆႉ ပိူၼ်ႈလဵင်ႉတူဝ်လဵဝ်ၵူၺ်း။ ၼိုင်ႈတူဝ်ၼႆႉ ၼိုင်ႈတိူၵ်ႈၼႆႉ လဵင်ႉလႆႈၼိုင်ႈတူဝ်ၵူၺ်း။ ၼိုင်ႈၵေႃႉၼႆႉ လဵင်ႉလႆႈၼိုင်ႈတူဝ်ၵူၺ်း။ ၵႃႈလဵင်ႉဝႆႉတူဝ်လဵဝ်ၼၼ်ႉၼႃႇ ပွႆႇမၼ်းယူႇ တီႈၼၼ်ႈ တီႈဢၼ်ႁဝ်းလဵင်ႉဝႆႉၼၼ်ႉ။ မဵဝ်းဢၼ်ပႃၼႆႉၵေႃႈ ပေႃးဝႃႈပိူၼ်ႈႁဵတ်းႁဝ်းမဵဝ်းဢမ်ႇလီၼႆ ပိူၼ်ႈပွႆႇပယေႃးၵမႃးႁႃႉ ပိူၼ်ႈပွႆႇၽေးသႂ်ႇ ပွႆႇဝူဝ်းတွၵ်ႇမႃးၼႆ ပွႆႇဝိတ်ႉမိတ်ႈပွင်မႃးၼႆၼႃႇ ပွႆႇပယေႃးၵႁႂ်ႈမဵဝ်းမဵဝ်းမႃးၼႆ ဢမ်ႇၼၼ်ၵေႃႈ ၽေးဢၼ်လုၵ်ႉတီႈသၽႃႇဝ မိူၼ်ၸိူင်ႉၽေးဢၼ်ၾႆးသွတ်ႉမႃးႁႂ်ႈတီႈတီႈ ႁႂ်ႈမႃးတေၶဝ်ႈႁိူၼ်းၼႆ ပႃၼၼ်ႉႁပ်ႉၶွၵ်ႈဢႃႈ ပႃၼၼ်ႉတၢႆတၢင် ၼႃႇၶႃႈ။ ပႃၼႆႉမီးသွင်မဵဝ်း တီႈတၢႆတၢင်ၵူၼ်း။ သင်ဝႃႈလုၵ်ႉမႃးႁၼ်ပႃတၢႆၼႆ ယႃႇပေတၵ်ႉသဵင်ဢႃႈ ႁႂ်ႈဢဝ်ၵႂႃႇၽင်ပႅတ်ႈတေလီႁေဝႃႈ ၵူၼ်းၼၼ်ႉမီးၶွၵ်ႈလႄႈ ႁပ်ႉၶွၵ်ႈဢႃႈ တၢႆတၢင်ၸဝ်ႈမၼ်းၼႃႇ။ ၼႆႉ ပေႃးဝႃႈ ဝႃႇသၼႃႇပႃး မၢင်ၵေႃႉဝႃႈ ၶႂ်ႈလဵင်ႉပႃ ၼႆၵေႃႈလဵင်ႉ ပေႃးပဵၼ်ပႃၶၢပ်ႈ ၼႆၼႆႉ ႁပ်ႉၶေႃႈၸဝ်ႈ တၢႆတၢင်ၸဝ်ႈ ယဝ်ႉပႃမင်းၵွၼ်းၼႆႉ မီးသွင်မဵဝ်းၼႃႇ။ ၵမ်းၼႆႉသမ်ႉ ပႃထႅင်ႈမဵဝ်း သမ်ႉဝႃႈ ပႃယူႇလီၵိၼ်ဝၢၼ်ၼႃႇ။ ပႃယူႇလီၵိၼ်ဝၢၼ်ၼႆႉ ၸိုဝ်ႈတီႈမိူင်းၼႆႉ ၶဝ်ႁွင်ႉဝႃႈ ပႃမေႃ။ ပႃမေႃၼႆႉလႄႈ လဵင်ႉငၢႆႈၼႃႇ တူဝ်ၵေႃႈဢမ်ႇယႂ်ႇၼႃႇ ၼၼ်ႉၵေႃႈ ပိူၼ်ႈလဵင်ႉဝႆႉ ၼႆႉသမ်ႉ ယူႇလီၵိၼ်ဝၢၼ်ၼႃႇၶႃႈၼေႃႈ။ ပႃယူႇလီၵိၼ်ဝၢၼ်။ လိူဝ်သေၼၼ်ႉတႄႉ ပဵၼ်ပႃဢၼ်တီႈၸွႆႈၵူၼ်းႁဝ်းၼႆႉ မီးသီႇမဵဝ်းၵူၺ်းၼႃႇ မီးသီႇမဵဝ်းၵူၺ်း။ ဢၼ်တီႈလိူဝ်သေၼၼ်ႉ မၼ်းပဵၼ်ပႃပိူၼ်ႈလဵင်ႉ ပဵၼ်မင်ႇၵလႃႇၵူၺ်း။ ပိူၼ်ႈႁွင်ႉဝႃႈ ပဵၼ်သီႇရိမွင်းၶူၼ်းၼႃႇၵူၺ်း ပဵၼ်မင်ႇၵလႃႇၵူၺ်း။ ၼႆႉၵေႃႈ လဵင်ႉပႃဝႆႉ ပေႃးၶႂ်ႈလဵင်ႉၼႃႇ။ ယဝ်ႉ ပေႃးပဵၼ်လႆႈသမ်ႉ ႁိူၼ်းၼႆႉ ၼႂ်းႁိူၼ်းၼႆႉ ပေႃးၶႂ်ႈမီးလၢပ်ႈ ၼႂ်းႁိူၼ်းၼႆႉ ပေႃးၶႂ်ႈမီးလၢပ်ႈ ဢၼ်ၼႆႉသမ်ႉ ပီႈၼွင်ႉတႆးႁဝ်းတေ ၵျိူၵ်ႈႁႂ်ႈပိူၼ်ႈဢဝ်ၶဝ်ၼႆႉတႄႉ ႁိူၼ်းၼိုင်ႈႁိူၼ်းၼႆႉ လူဝ်ႇလႆႈလဵင်ႉမႅဝ်းၼိုင်ႈတူဝ်ၼႆၶႃႈဝႃႈ။ ႁိူၼ်းၼိုင်ႈႁိူၼ်းၼႆႉ လူဝ်ႇလႆႈလဵင်ႉမႅဝ်းၼိုင်ႈတူဝ်။ ဢၼ်ၼႆႉၵေႃႈ မီးၼႂ်းၵျၢမ်းၵေႃႈဝႃႈ မႅဝ်းၼႆႉ ႁဵတ်းသင်လႄႈ မၼ်းလူဝ်ႇလႆႈလဵင်ႉၼႆၼႆႉ ၵူၼ်းၼႆႉ မၼ်းတူင်ႉတႃႇသေႇၶႃႈ။ ၵူၼ်းၼႆႉ မိူဝ်ႈၼင်ႈၵေႃႈမီး မိူဝ်ႈၼွၼ်းၵေႃႈမီး။ တႄႇဝႃႈ မႅဝ်းၼႆႉ မၼ်းတူင်ႉတႃႇသေႇၶႃႈဝႃႈ။ ၵႂႃႇၵႂႃႇမႃးမႃး ၵႂႃႇၵႂႃႇမႃးမႃး လႄႇယူႇၼႂ်းႁိူၼ်းၼႆႉတႃႇသေႇ မၼ်းတူင်ႉတႃႇသေႇ။ မၼ်းပဵၼ်မဵဝ်းၼိုင်ႈ တီႈပဵၼ်ထၢတ်ႈ ႁဵတ်းႁႂ်ႈၼႂ်းႁိူၼ်းၼႆႉ မီးၸူၵ်ႈမီးလၢပ်ႈယူႇတႃႇသေႇ မႅဝ်းၼႆႉၶႃႈၼႃႇ။ ယဝ်ႉၵေႃႈ ၵႂၢမ်းတႆးႁဝ်း ပေႃးႁွင်ႉလဵင်ႉၶဝ်ႈၼႆႉ ပိူၼ်ႈဝႃႈ မီး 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 ၼႆႉ ၶဝ်ယုမ်ႇၼႆႉ တီႈ ဢၼ်လွင်ႈယုမ်ႇမႅဝ်းၼႆႉ မၼ်းဢမ်ႇၸႂ်ႈဝႃႈ တီႈမိူင်းႁဝ်းၵူၺ်း၊ ၼႂ်းၵမ်ႇၽႃႇၼႆႉ ပိူၼ်ႈမီးလၢႆမိူင်းဢႃႈ တီႈႁၵ်ႉမႅဝ်း။ မိူၼ်ၸိူင်ႉမိူင်းၶႄႇၸိူဝ်းၼႆႉၵေႃႈမီး။ မိူင်းၶႄႇၼႆႉ ၶဝ်ယင်းဢဝ်ႁၢင်ႈမႅဝ်းၼႆႉ ႁဵတ်းဝႆႉတီႈၼႃႈလၢၼ်ႉ ႁႂ်ႈႁွင်ႉၵူၼ်းၸိူဝ်းၼႆႉ။ မႅဝ်းၼႆႉသမ်ႉ ပေႃးႁဝ်းလဵင်ႉၶဝ်ႈယဝ်ႉ ႁႂ်ႈၵႂႃႇယူႇၼႃႈႁိူၼ်းၼႆႉ ဢၼ်ၼၼ်ႉ မၼ်းၵေႃႈႁွင်ႉငိုၼ်းႁွင်ႉၶမ်းၶဝ်ႈႁိူၼ်းၼႆဝႃႈ။ ပေႃးယူႇတီႈၼၼ်ႈၼႃႈႁိူၼ်းၼႃႇ ႁဝ်းတူၺ်းမႅဝ်းႁဝ်း မႅဝ်းႁဝ်းၼႆႉ ပဵၼ်မႅဝ်းၸိူင်ႉႁိုဝ်ၼႆ ႁဝ်းႁူႉ။ ပေႃးဝႃႈပဵၼ်မႅဝ်းႁပ်ႉငိုၼ်းႁပ်ႉၶမ်း မႅဝ်းႁပ်ႉၶႅၵ်ႇၼႆ မၼ်းတေယူႇၼႃႈႁိူၼ်းၵမ်ႈၼမ်ဝႃႈၼႃႇ။ ပေႃးဝႃႈမႅဝ်းႁဝ်းပဵၼ်မႅဝ်းၸိူင်ႉႁိုဝ်ၼႆ ပေႃးႁဝ်းလဵင်ႉဢဝ်တူၺ်းႁင်းၵူၺ်းၼႃႇ ၼႆႉၼႆႉ ၼိုင်ႈႁိူၼ်းၼႆႉ လီလဵင်ႉဝႆႉၼိုင်ႈတူဝ်။ ဢၼ်ၼႆႉၵေႃႈ ၸွႆႈပဵၼ်လၢပ်ႈၼင်ႇၵဝ်ႇၶႃႈဝႃႈ။ မၼ်းႁဵတ်းႁႂ်ႈတူင်ႉတႃႇသေႇ။ သင်ဝႃႈ ၶႃႈဢမ်ႇၵျိူၵ်ႈမႅဝ်း ၶႃႈလီၸင်းၶူၼ်ႁူင်ဝႃႈ ၶီႈမဵၼ်ဝႃႈ ၸိူဝ်းၼႆႉ ပေႃးဢမ်ႇၵျိူၵ်ႈမႅဝ်းၼႆၸိုင် ႁႂ်ႈသိုဝ်ႉမဵဝ်းဢၼ်တူင်ႉၼိုင်တႃႇသေႇ ဝႆႉၼႂ်းႁိူၼ်း ဝႆႉတီႈၽၵ်းတူႁိူၼ်းဢၼ်ၼႃႇ။ မဵဝ်းဢၼ်တူင်ႉတႃႇသေႇၼႆႉ မိူင်းထႆးၼႆႉ ၶဝ်ႁဵတ်းမူဝ်းပၢႆးၼႆၶႃႈဝႃႈ ၸိုင် မၼ်းတေတူင်ႉယူႇတႃႇသေႇၶႃႈ။ ပေႃးလူမ်းမႃးၼႆ မၼ်းတူင်ႉဝႆႉတႃႇသေႇၶႃႈ။ ဢၼ်ၼၼ်ႉ ၶဝ်ႁဵတ်းဝႆႉ လႆႈသိုဝ်ႉဢဝ်ၶႃႈ။ တီႈမိူင်းထႆးၼႆႉ ၶဝ်ႁဵတ်းဝႆႉ မၼ်းတေမီးသဵင် မိူၼ်ၸိူင်ႉသဵင် မၼ်းလေႃႇၵၼ်ၼၼ်ႉၼႃႇ မၼ်းလေႃႇၵၼ် တိင်ႉတိင်ႉတွင်းတွင်း တိင်ႉတိင်ႉတွင်းတွင်း။ ဢၼ်ၼႆႉၵေႃႈ ပဵၼ်လၢပ်ႈထႅင်ႈဢၼ်ၼိုင်ႈၼႃႇၶႃႈၼေႃႈ။ မၼ်းပဵၼ်လွင်ႈ ႁဵတ်းသင်လႄႈ ၵူၼ်းၵမ်ႈၽွင်ႈၼႆႉ ၶဝ်ပႆႇလၢပ်ႈလီၼႆ ၶဝ် ဢၼ်လႂ်တီႈမႃးၸွႆႈၵူၼ်းႁႄႉလႄႈ ယူႇလီ၊ ဢၼ်လႂ်ၸွႆႈၵူၼ်းႁႄႉလႄႈ မၢၵ်ႈမီးၼႆ ၶဝ်ဢဝ်ၵူႈၽၢႆႇၵူႈတၢင်းဢႃႈ၊ ဢဝ်ၵူႈမဵဝ်း ဢဝ်ၵူႈၽၢႆႇၽၢႆႇ မႃးၸူးၵၼ်ၼႃႇ။ မိူၼ်ၸိူင်ႉလုင်းၸႃႇဝႃႈၼၼ်ႉၼႃႇ၊ ပေႃးၵူၼ်းၸိုဝ်ႈသဵင်လီၼႆႉ ပေႃးၸိုဝ်ႈဝႃႈဢၢႆႈၶမ်းၼႆၼႃႇ၊ ပေႃးၸိုဝ်ႈဝႃႈဢၢႆႈၶမ်းၼႆ မၼ်းၵႂႃႇႁႃပႃ။ ပေႃးႁဝ်းၵႂႃႇႁၼ်ၵူၼ်းဢဝ်ၼႅင်ႈၼႆႉ ဢဝ်ပႃ ၵူၼ်းဝၢၼ်ႇပႃ ၵူၼ်းဢဝ်ႁႄ ဢဝ်ၼႅင်ႈ ဢဝ်သႆး ဢဝ်ပႃၼၼ်ႉ ပေႃးၵႂႃႇႁၼ်ၼႆႉ ၸိုဝ်ႈဝႃႈႁိုဝ်ၶႃႈလႃႇ ပီႈဢၢႆႈၼႆ ပေႃးၸိုဝ်ႈဝႃႈ ၶႃႈၸိုဝ်ႈဢၢႆႈၶမ်းဢိူဝ်ႈၼႆ ႁႂ်ႈယွၼ်းသိုဝ်ႉဢဝ် ၼႅင်ႈၼၼ်ႉၶႃႈဝႃႈ ၼႅင်ႈၵေႃႈလႆႈ ႁႄၵေႃႈလႆႈ သႆးၵေႃႈလႆႈ ႁႂ်ႈယွၼ်းသိုဝ်ႉဢဝ် ပၼ်ၵႃႈၵႃႈ ပေႃးတၼ်း 100 ပၼ် 500၊ ပေႃးတၼ်း 1000 ပၼ် 2000 ႁႂ်ႈၼႆဝႃႈ ပၼ်ၵႃႈၵႃႈ ၼင်ႇႁိုဝ်တေၶၢႆႁဝ်း။ ပေႃးလႆႈမႃးတီႈၵူၼ်းၸိုဝ်ႈလီ ဢၼ်ၼႆႉၵေႃႈပဵၼ်လၢပ်ႈၼင်ႇၵဝ်ႇၶႃႈ။ ပေႃးၸိုဝ်ႈႁွင်ႉဢၢႆႈငိုၼ်း ဢၢႆႈၶမ်း လုင်းငိုၼ်း လုင်းၶမ်းၼႃႇ ပေႃးၸိုဝ်ႈလီၼၼ်ႉၵေႃႈၼႃႇ ပေႃးဝႃႈၸိုဝ်ႈမၼ်းဢမ်ႇလီၼႆ ယႃႇပေဢဝ်ၵေႃႈ ယႃႇပေသိုဝ်ႉၼႃႇ။ မၼ်းၶၢႆပၼ်ႁဝ်းၵေႃႈ ႁဝ်းဢမ်ႇသိုဝ်ႉ။ ဢၼ်ၼႅင်ႈၶဝ် ၶႄၶဝ် သႆးၶဝ် တီႈၶဝ်ႁႃပႃၼၼ်ႉ ဢၼ်ၼၼ်ႉၵေႃႈပဵၼ်လၢပ်ႈၵဝ်ၶႃႈ။ ပိူၼ်ႈဢဝ်မႃးဝႆႉတီႈသႅင်ႇၶၢႆၶူဝ်းၶၢႆလဵင်း ၸိူင်ႉၼႆၶႃႈ။ မၼ်းပဵၼ်လွင်ႈလႂ်ၵေႃႈလီ ပေႃးပဵၼ်လွင်ႈလီ လႄႈ မဵဝ်းလီၼႆႉ ပိူၼ်ႈဢဝ်မႃးၵူႈမဵဝ်းမဵဝ်း မႃးၸူးၵၼ်ၶႃႈ တီႈမိူင်းထႆးၼႆႉ။ ၼင်ႇႁိုဝ်တေပဵၼ် ၶဝ်ႁွင်ႉဝႃႈပဵၼ်သီႇရိမွင်းၶူၼ်း ပဵၼ်ၵႂၢမ်းတႆးၵေႃႈဝႃႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ယဝ်ႉၵေႃႈမီးလၢပ်ႈၼႃႇ။ မၼ်းမိူၼ်ၸိူင်ႉလုင်းသြႃႇႁွႆႈဝႆႉၼႆႉ ႁဝ်းယုမ်ႇယမ်ဝႃႈ ဢၼ်ၼႆႉၼႆႉ တေၸွႆႈႁဝ်းလႆႈၼႆႉ ႁဝ်းၵေႃႈႁွႆႈဝႆႉၵူႈဝၼ်းၵူႈဝၼ်းၼႃႇ။ ႁွႆႈသင်ၵေႃႈလႆႈ ႁွႆႈၽြႃးသူႇလႂ် ဢမ်ႇၼၼ်ၵေႃႈ ၶုၼ်ၽီသူႇလႂ် ၶုၼ်သၢင်သူႇလႂ် ၶုၼ်သိၵျႃးလႂ် ဢမ်ႇၼၼ်ၵေႃႈ ပဵၼ်ၶူဝ်းသွင်ႇ ပဵၼ်လၵ်းၽွႆး ပဵၼ်သႅင် ပဵၼ်ထၢတ်ႈပုင်ႇပေႃႈမႄႈ ပဵၼ်ႁၢင်ႈၸဝ်ႈသြႃႇလူင် ဢၼ်ထွတ်ႈဢၼ်မျၢတ်ႈၸိူဝ်းၼႆႉ မဵဝ်းလႂ်ၵေႃႈလႆႈ တီႈဢၼ်ႁဝ်းသတ်ႉထႃႇ ယုမ်ႇယမ် လႄႈၵေႃႈမီးႁႅင်းၸႂ်ဝႃႈ မၼ်းၸွႆႈႁဝ်းလႆႈၼႆႉၼႃႇ မဵဝ်းၼၼ်ႉၼႃႇ ဢၼ်တီႈႁဝ်းၵျိူၵ်ႈလိူဝ်ပိူၼ်ႈ ဢၼ်တီႈႁဝ်းႁၵ်ႉလိူဝ်ပိူၼ်ႈ လႄႈႁဝ်းယုမ်ႇယမ်လိူဝ်ပိူၼ်ႈၼၼ်ႉ ဢၼ်ၼၼ်ႉၵေႃႈ ဢဝ်ဝႆႉၸပ်းတူဝ်ၶႃႈၼႃႇ။ မဵဝ်းလႂ်ၵေႃႈလႆႈ ၼႆႉတႄႉပဵၼ်လွင်ႈ တူဝ်ၽႂ်တူဝ်မၼ်းၵူၺ်းၶႃႈၼႃႇ။ မၼ်းဢမ်ႇမိူၼ်ၵၼ် ၵေႃႉလႂ်ၵေႃႉမၼ်းဢမ်ႇမိူၼ်ၵၼ်ၶႃႈ။ ၸဝ်ႈသြႃႇပႃးၼိုင်ႈၼႆႉ လင်ၽၢႆႇၼႆႉၼႆႉ ၵေႃႈ ပေႃးၵေႃႉဢၼ်ၵျိူၵ်ႈၵေႃႈဝႃႈ ၸဝ်ႈသြႃႇၼႆႉ ၶႃႈၼပ်ႉထိုဝ် ၶႃႈယုမ်ႇယမ်ၼႃႇ ၶႃႈတေဢဝ်ႁွႆႈၶေႃးဝႆႉၼႆၵေႃႈမီးယူႇ။ ဢႁင်ၵေႃႈလႆႈၼႃႇ မၢင်ပွၵ်ႈၵေႃႈ ပိူၼ်ႈတေႁွႆႈ ပေႃးပဵၼ်ႁၢင်ႈၵႃလူၼ်ႇၼႃႇ ၵႃလူၼ်ႇၼႆႉ မၼ်းပေႃးႁွႆႈဝႆႉၼႆ တေပေႉၽေးလွင်ႈလိူတ်ႇမႆႈ ပေႉၽေးလွင်ႈလိူတ်ႇမႆႈၵူႈမဵဝ်းၼႆၵေႃႈ ႁွႆႈၵႃလူၼ်ႇၵေႃႈလႆႈၼႃႇ ႁွႆႈၵႃလူၼ်ႇၵေႃႈလႆႈ ႁွႆႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၵေႃႈလႆႈ ႁွႆႈဢၼ်လႂ်ၵေႃႈလႆႈ တီႈႁဝ်းယုမ်ႇယမ်ၼၼ်ႉၼႃႇ ႁွႆႈဝႆႉႁႂ်ႈဢၼ်ၼၼ်ႉ ၼႆႉၵေႃႈပဵၼ်ႁႅင်းၸႂ်။ လွင်ႈလႂ်ၵေႃႈလီ မဵဝ်းလႂ်ၵေႃႈယဝ်ႉ မိူဝ်ႈၸဝ်ႈၵဝ်ႇမီးႁႅင်းၸႂ် ယုမ်ႇယမ်ဝႃႈ ဢိုမ်း ၸွႆႈႁဝ်းလႆႈ ႁမ်ႉလႆႈဢၼ်လီ ၸိုဝ်ႈၵေႃႈဝႃႈလီၼႆႉ ဢဝ်ဝႆႉ ၸူးဝႆႉ ၸူးဝႆႉၼႃႇ မၼ်းပဵၼ်လွင်ႈလီတႃႇမၢၵ်ႈမီး လႄႈ ပဵၼ်လွင်ႈလီတႃႇယူႇလီၵိၼ်ဝၢၼ်။ ၵူၼ်းဢၼ်ယူႇလီၵိၼ်ဝၢၼ်ၼႆႉ ၶဝ်မီးႁႅင်းတူဝ်ႁႅင်းၸႂ်ၶႃႈ။ ႁႅင်းၸႂ်ၶဝ်ဢမ်ႇတူၵ်းၶႂ်ႈပွၵ်ႈ ၵူၼ်းယူႇလီၼႆႉ။ ၵူၼ်းဢၼ်ပၢႆးယူႇလီၶဝ်ၶႅမ်ႉၼႆႉ ႁႅင်းတူဝ်ၶဝ်ၵႅၼ်ႇၶႅင်ဝႆႉၶႃႈ။ ႁႅင်းတူဝ်ႁႅင်းၸႂ်ၼႆႉ မၼ်းလုၵ်ႉတၢင်းၼႂ်းမႃး။ ပေႃးႁႅင်းၸႂ်ၶဝ်ၵႅၼ်ႇၶႅင်ၼႆႉ တူဝ်ၶဝ်တၢင်းၼွၵ်ႈၵေႃႈ ဢမ်ႇလႆႈလီပဵၼ်သင်ၼႃႇ။ ပေႃးႁႅင်းၸႂ်ၶဝ်ဢွၼ်ႇဢႄၼႆႉ ယေႃးၵႃႇၵေႃႈပဵၼ်ငၢႆႈၶႃႈၼႃႇ။ မိူဝ်ႈၵူႈပွၵ်ႈၼႆႉ မီးၶႄႇမႃးၵႃႉမိူင်းထႆးမိူဝ်းဝႃႈ၊ ၶႄႇမႃးၵႃႉမိူင်းထႆးမိူဝ်း မိူင်းၺႃးၸူၼ်ၸွမ်းတၢင်း ၸူၼ်ဢဝ်ပႅတ်ႈငိုၼ်းၶမ်းမူတ်းဢႃႈ။ မႃးဢၢင်ႈသမ်ႉ ဢမ်ႇဢဝ်ၵႂႃႇ၊ ၵူၵ်းဢၼ်တၢင်ႇၸိူဝ်းၼႆႉၵေႃႈ ဢမ်ႇဢဝ်ၵႂႃႇ။ မၼ်းဢမ်ႇမီးႁႅင်းဢႃႈ တႃႇတေယုၵ်ႉဢဝ်တၢင်ႇမႃႉ ၶိုၼ်ႈမိူဝ်းသႂ်ႇၼိူဝ်လင်မႃႉၼႆႉ မၼ်းဢမ်ႇမီးႁႅင်း။ မၼ်းၼွၼ်းပႅတ်ႈဝႆႉၵၼ်ၼၼ်ႉဝႃႈ။ တေမိူဝ်းႁိူၼ်းၵေႃႈ လုၵ်ႈၵေႃႈမီးၵႃႈႁိူၼ်း မေးၵေႃႈမီးၵႃႈႁိူၼ်း ငိုၼ်းၶမ်းၵေႃႈဢမ်ႇမီး ဢလၢင်းၵေႃႈဢမ်ႇမီး ၼီႈၵေႃႈသမ်ႉမီး ဢမ်ႇမီးႁႅင်းၸႂ် ႁႅင်းၸႂ်တူၵ်းပႅတ်ႈဝႃႈ ၶႄႇၵေႃႉၼႆႉ။ ၵမ်းၼႆႉ တႆးၵေႃႉသမ်ႉမႃးႁၼ်ဝႃႈ တႆးဢၼ်လုၵ်ႉၵူၼ်းၵႃႉၼၼ်ႉ ၵူၼ်းၵႃႉမိူၼ်ၵၼ်ၼႆၵႃႈ ပီႈၼွင်ႉတႆးသမ်ႉမႃးဝႃႈ လၢတ်ႈမႃး လႃႈပၢၼ်ႇ လႃႈပၢၼ်ႇ ႁႅင်းၼွၼ်းၵၼ်ၼႆလႃႈ ဢလူဝ်း ၸူၼ်ဢဝ်ၵႂႃႇ ငိုၼ်းႁဝ်းၶမ်းႁဝ်း ၸူၼ်ဢဝ်ၵႂႃႇမူတ်းယဝ်ႉ ႁဝ်းဢမ်ႇမီးသင်ယဝ်ႉ ၵိုတ်းတူဝ်ႁဝ်းၵူၺ်းၼႃႇ။ ႁိူဝ်ႈ လႃႈပၢၼ်ႇ ငိုၼ်းၶမ်းဢွင်ႇ ၵူၼ်းဢဝ်ၵေႃႈၵူၼ်းမႃႉ ၽီဢဝ်ၵေႃႈၽီမႃႉ။ မိူဝ်းႁိူၼ်း မေးလဝ်းသူမီးၵႃႈႁိူၼ်းပုၼ်ႉဢေႃႈ။ လုၵ်ႈဢၼ်လီႁၵ်ႉလီႁၵ်ႉသူၵေႃႈ မီးၵႃႈႁိူၼ်းဢေႃႈၼႆ။ ၽိူဝ်ႇၵူၼ်းတႆးလၢတ်ႈၸိူင်ႉၼၼ်ၼႆ မၼ်းမီးႁႅင်းၸႂ်ဝႃႈ ၶဝ်ႈၵေႃႈဢမ်ႇလႆႈၵိၼ်ၼႆ ယုၵ်ႉဢဝ်တၢင်ႇမႃႉၶိုၼ်ႈ သႂ်ႇမႃႉႁႂ်ႈၵေႃႈဝႃႈ ၽတ်ႉမႃႉမိူဝ်းၵမ်းလဵဝ်ဢႃႈ။ ဢႃႈ လႃႈ လႃႈ မၼ်းၸႂ်ထိုင်ႁိူၼ်းၼႃႇၵမ်းၼႆႉ ၶဝ်ႈၵေႃႈဢမ်ႇတွင်ႉမႆႈ ႁႅင်းၼႆႉ လုၵ်ႉၵႃႈလႂ်မႃးဢမ်ႇႁူႉ ယုၵ်ႉဢဝ်ၵူၵ်ႇၸႃႇမႃႉ တၢင်ႇလင်မႃႉႁႂ်ႈမိူဝ်းႁိူၼ်းၸွမ်းတႆးၵမ်းလဵဝ်ဢႃႈ။ တႆးမႃးလၢတ်ႈၸိူင်ႉၼၼ်ၼၼ်ႉၼႃႇ။ ၵူၼ်းႁဝ်းၼႆႉ မၼ်းၸင်ႇဝႃႈ ထၢတ်ႈၸႂ်ႁႅင်းၸႂ်ၼႆႉ ယႃႇပေပၼ်တူၵ်း။ ႁဵတ်းၵၢၼ်မၢၵ်ႈမီးၵေႃႈယဝ်ႉ ႁဵတ်းၵၢၼ်သင်ၵေႃႈယဝ်ႉ ႁႂ်ႈယူႇလီၵိၼ်ဝၢၼ်တႃႇသေႇၼၼ်ႉ လူဝ်ႇမီးႁႅင်းၸႂ်ၵႅၼ်ႇၶႅင်ဝႆႉတႃႇသေႇၼႃႇ။ ဝူၼ်ႉလွင်ႈၵျေႃႇၵျေႃႇတႃႇသေႇ ဝူၼ်ႉလွင်ႈလီတႃႇသေႇၼႃႇ။ ယႃႇပေၸႂ်လမ်ၼႃႇ။ ပေႃးၸႂ်လမ်ၼႆ တိူဝ်ႉၶိူၵ်ႈပၢႆးယူႇလီဢေႃႈ။ ပေႃးၽႂ်ႁဵတ်းႁႂ်ႈႁဝ်းၸႂ်လမ်ၼႆၼႆႉၼႃႇ ႁႂ်ႈႁဝ်းငိူင်ႉဝႄႈတီႈဢၼ်မီးငဝ်းလၢႆးဢမ်ႇလီၼၼ်ႉ ၵေႃႉၼၼ်ႉၸၢင်ႈႁဵတ်းႁႂ်ႈႁဝ်းၸႂ်လမ်ၼႆ ႁဝ်းၵေႃႈယႃႇပေၵႂႃႇလၢတ်ႈတေႃႇ။ ပေႃးဝႃႈဢမ်ႇၸၢင်ႈႁႂ်ႈမၼ်းၶဝ်ႈမႃးၺႃးႁိုၵ်းၶႃႈၼႆၵေႃႈ ႁႂ်ႈၸႂ်လမ်မွၵ်ႈ 5 မိၼိတ်ႉ 10 မိၼိတ်ႉ ႁႂ်ႈပေႃး ႁႂ်ႈၶိုၼ်းၵႂႃႇဢဝ်မဵဝ်းလီၼၼ်ႉ မႃးတႅၼ်းတီႈၵမ်းလဵဝ် တီႈဢၼ်ၸႂ်လမ်ၼၼ်ႉ ႁႂ်ႈႁၢႆၵႂႃႇ။ ႁႂ်ႈဝူၼ်ႉထိုင်လွင်ႈလီၶဝ်ႈမႃးၵမ်းလဵဝ်။ ဝူၼ်ႉဢၼ်ပိူၼ်ႈလီတေႃႇႁဝ်း ဝူၼ်ႉဢၼ်ပိူၼ်ႈႁၵ်ႉႁဝ်း ဝူၼ်ႉဢၼ်ပိူၼ်ႈၸွႆႈႁဝ်း ဝူၼ်ႉဢၼ်ပိူၼ်ႈပဵၼ်ၸႂ်ႁဝ်း ၸိူင်ႉၼႆ။ ဝူၼ်ႉဢဝ်လွင်ႈလီမႃးတႅၼ်းတီႈလမ်လမ်ၼၼ်ႉ ႁႂ်ႈၶိုၼ်း ဢၼ်ၶၢဝ်ၶိုၼ်းမႃးတႅၼ်းတီႈဢၼ်လမ် ႁႂ်ႈပၢင်ႇၵႂႃႇဝႆးဝႆး။ ပေႃးႁဝ်းပၼ်ၸႂ်လမ်ၼမ်ၼမ်ၼႆ ယေႃးၵႃႇႁဝ်းၵေႃႈၶိုၼ်ႈၵမ်းလဵဝ်ၼႃႇ။ ၸႂ်လမ်ၼႆႉ ပွင်ႇလမ်ၽိုတ်ႉၽိုတ်ႉၼႆၵေႃႈ ပေႃးဢဝ်ဢၼ်ၶၢဝ်ၶၢဝ်မႃးတႅၼ်းတီႈလႆႈဝႆးဝႆးၵေႃႈ လီၵၼ်ၼၼ်ႉၼႃႇ ၼႃႇ။ ပွင်ႇလမ် ႁႂ်ႈဢဝ်ဢၼ်ၶၢဝ်မႃးတႅၼ်းတီႈလႆႈဝႆးဝႆး ဝႆးလႆႈၵႃႈႁိုဝ်လီၵၼ်ၼၼ်ႉၼႃႇ။ ၶၢဝ်းတဵမ်ၼေႃႈ ၶၢဝ်းယၢမ်းလိူဝ်။ ဢေႃႈ မႂ်ႇသုင်ၶႃႈ မိူဝ်ႈၼႆႉလၢတ်ႈၼမ်ဢႃႉ ၶၢဝ်းယၢမ်းပေႃးလိူဝ်ၵႂႃႇၼမ်ဢႃႉ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။